ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ်ၶၢဝ်ႇ လွင်ႈဢၼ်သိုၵ်းဝႃႉလႄႈ သိုၵ်း SSPP ပဵၼ်ၸိူင်ႉႁိုဝ် ၼႂ်းၸုမ်း ဢူၺ်းလီၸဵတ်းၸုမ်းၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးသပ်းလႅင်းၼႄ လွင်ႈဢၼ်ၸုမ်းဢူၺ်းလီၸဵတ်းၸုမ်းၼႆႉ ႁဵတ်းၸိူင်ႉႁိုဝ်လႄႈ လႆႈၶႂ်ႈလမ်းယိုဝ်းတိုၵ်း RCSS ႁႂ်ႈပူၼ်ႉမိူင်းတႆးပွတ်းႁွင်ႇၼၼ်ႉ ပဵၼ်ၸိူင်ႉႁိုဝ်ၼႆ ပႂ်ႉထွမ်ႇၼေႃႈ။ ၵွပ်ႈပိူဝ်ႈဝႃႈၸိူင်ႉၼႆ ဢၼ်တီႈၶႃႈႁဝ်းလႆႈလၢတ်ႈတေႃႇ တႆးၵေႃႉၶႃႈႁဝ်းတင်းပၢင်သၢင်းၼႆၶႃႈၼေႃႈ။ ၶႃႈႁဝ်းလႆႈလၢတ်ႈတေႃႇ တႆးၵေႃႉၶႃႈႁဝ်းတင်းပၢင်သၢင်းၵေႃႉၼိုင်ႈ လၢတ်ႈတီႈၶႃႈႁဝ်းဝႃႈ မိူဝ်ႈလဵဝ်ၼႆၶႃႈၼေႃႈ မိူဝ်ႈလဵဝ်ဢၼ်ၵႃႈပူၼ်ႉမႃးလႄႈ တေႃႇထိုင်ဝၼ်းမိူဝ်ႈၼႆႉ ဢၼ်ၸိူင်ႉႁိုဝ်လႃႇၼႆ ၼႂ်းဝၼ်းမိူဝ်ႈၼႆႉၼၼ်ႉ သိုၵ်းဝႃႉၶဝ်ဝၢင်းၽႅၼ်ၸိူင်ႉႁိုဝ် ယဝ်ႉၶႄႇဝၢင်းၽႅၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေမႃးထတ်းသၢင်ၵႂႃႇၸွမ်းၵၼ်ၵူၺ်း။ ၸွင်ႇမၼ်းတေၶဝ်ႈၵၼ်တင်းဢၼ်သိုၵ်းဝႃႉ လႆႈမႃးတူင်ႉၼိုင်ပၵ်းသဝ်းယူႇၼႂ်းဝၢၼ်ႈၼႂ်းမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႆ ႁဝ်းၶႃႈမႃးထတ်းသၢင်တူၺ်း။ ၵမ်ႈၽွင်ႈၵေႃႈလၢတ်ႈဝႃႈ ၸႃႉပဵၼ်ၵူၼ်းဢွၵ်ႇၶၢဝ်ႇ ၸႃႉၵႂႃႇၸိူဝ်းၼႆႉ ဢၼ်ယူႇမိူင်းပိူၼ်ႈသေ ဢွၵ်ႇၶၢဝ်ႇယူႇပႅပ်ႈပႅပ်ႈၼႆႉ ႁဵတ်းႁႂ်ႈတႆးၽိတ်းၵၼ် ႁဵတ်းႁႂ်ႈတႆးၸင်းၵၼ် ဢၼ်ဝႃႈၼၼ်ႉ ဢွၵ်ႇဢေႃႈ ၸိူဝ်းၼႆႉၶႃႈၼႃႇ။ ၶႃႈႁဝ်းလၢတ်ႈသိုဝ်ႈသိုဝ်ႈဝႃႈ ဢၼ်လႆႈၵိူတ်ႇမႃးပႃး လႄႈ ဢၼ်ယူႇဝႆႉၼႂ်းႁူဝ်ၼၼ်ႉ ၵႂႃႇၽႃႇဢွၵ်ႇပႅတ်ႈႁေ ဢမ်ႇၼၼ်ၵေႃႈ ဢဝ်ဢွၵ်ႇပႅတ်ႈႁေ ဢွၵ်ႇဢေႃႈ ၸိူဝ်းၼၼ်ႉ ယဝ်ႉၵေႃႈ ၵႂႃႇဢဝ်ယိူဝ်ႈ ဢဝ်ယႃႈ ဢဝ်ယႃႈၵွၼ်ႇႁႅင်ႈ ၸိူဝ်းၼႆႉ မႃးယႅတ်ႈသႂ်ႇ ၼႂ်းႁူဝ်ၼၼ်ႉ ၶိုၼ်းတႅၼ်းဢွၵ်ႇဢေႃႈသူ ဢၼ်ၵိူတ်ႇမႃးပႃး ဢၼ်ၵိူတ်ႇမႃးတဵမ်မိူဝ်ႈလဵၵ်ႉတေႃႇယႂ်ႇမႃးၼႆႉ ဢွၵ်ႇဢေႃႈသူၼၼ်ႉ ဢမ်ႇမီးလွင်ႈတေလီၸႂ်ႉဢီႈသင်လႃးလႃးၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေမႃးလၢတ်ႈ ၶႄႇလႄႈဝႃႉ ဝႃႉလႄႈမၢၼ်ႈ ပဵၼ်ၸိူင်ႉႁိုဝ်ၵၼ် လႄႈ ၸုမ်းဢူၺ်းလီပွတ်းႁွင်ႇ ႁဵတ်းသင်လႄႈ ဝႃႉလႆႈယိပ်းၵုမ်းၵမ် ပဵၼ်ငဝ်ႈၸုမ်းဢူၺ်းလီၸဵတ်းၸုမ်းပွတ်းႁွင်ႇ ဢၼ်ဝႃႈၼၼ်ႉ ၶႃႈႁဝ်းတေမႃးလၢတ်ႈၼႄ။ ဢၼ်တႄႉၵေႃႈ ၶႃႈႁဝ်းတီႈပၢင်သၢင်းလၢတ်ႈဝႃႈ ၸိူင်ႉႁိုဝ်လႃႇ ၼႂ်းပၢင်သၢင်းၼႆႉ ၵူၼ်းသိုၵ်းဝႃႉ UWSA ၼၼ်ႉ ဢၼ်တိုၵ်ႉၼုမ်ႇတိုၵ်ႉၵမ်လႄႈ ဢၼ်ပဵၼ်လုၵ်ႈပေႃႈမႄႈၵူၼ်းၽၢၼ်ဢွၼ်ႇၼၼ်ႉ လႆႈဢဝ်သူင်ႇမႃးတၢင်းပွတ်းတၢင်းတူၵ်းၶူင်းမူတ်းယဝ်ႉ။ ဢၼ်ပႂ်ႉၸွမ်းၼႂ်းၵိၵ်ႉႁိူဝ်ႉ ဢမ်ႇၼၼ် ၸွမ်းႁိူၼ်းၵူၼ်းယႂ်ႇၵူၼ်းလူင်ၼၼ်ႉ တေပဵၼ်ၵူၼ်းဢၼ်မီးငိုၼ်းမီးၶမ်း ဢွတ်ႇဢိတ်းဢွတ်းသေ ဢဝ်ငိုၼ်းမွၼ်ပၼ်ႁူဝ်ၼႃႈၶဝ် ယဝ်ႉၵေႃႈ ၵိုတ်းၵူၼ်းၵႄႇလႄႈ ၵူၼ်းတုၵ်ႉၶိတ ဢၼ်ပဵၼ်သိုၵ်းၵူၼ်းမိူင်းၼၼ်ႉ ပႂ်ႉတပ်ႉၶဝ် ၸႃႉၵႂႃႇၸိူဝ်းၼႆႉၵူၺ်း။ ၼႂ်းပၢင်သၢင်းၼၼ်ႉ ပဵၼ်ၸိူင်ႉၼႆမႃး။ ၵူၺ်းၵႃႈဝႃႈ ၼႂ်းပၢင်သၢင်းၼႆႉ ၸိူင်ႉႁိုဝ်လႄႈ သိုၵ်းဝႃႉဢမ်ႇယူႇၵေႃႈ တေပဵၼ်သင်ၼႆ ၵွပ်ႈပိူဝ်ႈ ၶႄႇၼႆႉ ထူဝ်းၼႃႈသိုၵ်းမႃး ႁဵတ်းၵၢၼ်ပၢႆးမၢၵ်ႈမီး။ ပေႃးဝႃႈ ဝႃႉထူဝ်းၼႃႈလႆႈၶိုပ်ႈၼိုင်ႈ ၶႄႇၼႆႉ တေၶဝ်ႈမႃးၸွမ်း လၢႆးပိၵ်ႉဢိုတ်း လွင်ႈတၢင်းဢၼ်ဝႃႉလႄႈၶႄႇ ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဝႃႉပဵၼ်ၵူၼ်းထူဝ်းၼႃႈ။ ၵူၺ်းၵႃႈ ၶႄႇၼႆႉ မႃးဝၢင်းၽႅၼ် တိုၼ်းလၢင်းတႃႇတေႁဵတ်း ပၢႆးမၢၵ်ႈမီး ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉ ယၢႆႉဝႆႉပဵၼ်မိူင်းတႆးႁဝ်းၶႃႈ မိူင်းတႆးပွတ်းႁွင်ႇ ၸိူဝ်းၼၼ်ႉ။ ၵမ်းၼႆႉ ဢၼ်တီႈဝႃႉၼႆႉ ဝၢင်းၽႅၼ်တႃႇတေႁုပ်ႈသိမ်း ၼႂ်းမိူင်းတႆးႁဝ်း သမ်ႉပဵၼ်ၸိူင်ႉႁိုဝ်လႃႇၼႆ ၵမ်းၼႆႉ လႆႈမႃးဢုပ်ႇလႄႈ ႁူမ်ႈပွင်း ၸႃႉဢၼ်ပဵၼ်လူင်းလၢႆးမိုဝ်း ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်း ဢၼ်ဝႃႈၼႆႉ ၼိုင်ႈ မိူင်းလႃး၊ သွင် ဝႃႉ၊ သၢမ် ဝၢၼ်ႈႁႆး၊ သီႇ TNLA သိုၵ်းလွႆ၊ ႁႃႈ ၵူဝ်းၵၢင်ႉ၊ ႁူၵ်း AA၊ ၸဵတ်း KIA သိုၵ်းၶၢင်။ ၸဵတ်းၸုမ်းၼႆႉ ၽႂ်ပဵၼ်ႁူဝ်ၼႃႈ ၵေႃႈယိပ်းၵေႃႉသင်ႇၵၢၼ်သိုၵ်း ပဵၼ်ဝႃႉ UWSA ပၢင်သၢင်းၶႃႈ။ ပဵၼ်ဝႃႉ UWSA ပၢင်သၢင်း ႁဵတ်းသင်မႃးယိပ်းငဝ်ႈၸုမ်းၸဵတ်းၸုမ်းၼႆႉလႆႈလႃႇ။ ၵွပ်ႈပိူဝ်ႈဝႃႉၼႆႉ ပဵၼ်ၵူၼ်းမီးႁႅင်းငိုၼ်းယႂ်ႇ မိူဝ်ႈဢွၼ်တၢင်း လွင်ႈပၢႆးၵႃႉပၢႆးၶၢႆ လွင်ႈၽိတ်းပၵ်းပိူင်မၢႆမီႈၸိုင်ႈမိူင်းၼၼ်ႉ လႆႈဢွင်ႇမႅင်ႇထၢင်ႇသႃးမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်လႄႈ ၶဝ်ပဵၼ်ၸဝ်ႈငိုၼ်းသႃး ၼႂ်းမိူင်းႁူမ်ႈတုမ်မၢၼ်ႈ။ ၵွပ်ႈပိူဝ်ႈပဵၼ်ၸဝ်ႈငိုၼ်းသႃး ၼႂ်းမိူင်းႁူမ်ႈတုမ်မၢၼ်ႈ ၸိူင်ႉႁိုဝ်လႃႇ ႁဝ်းၶႃႈၵူၼ်းမိူင်းၼၼ်ႉ တေဢမ်ႇပေႃးႁူႉၸွမ်းၶႃႈလူး။ လွင်ႈၼႆႉ ပေႃးဝႃႈဢမ်ႇမီးၵေႃႉတေဢၼ်ထတ်းသၢင်ႁေ ၸီႉၼႄသဵၼ်ႈတၢင်းႁဝ်း တဵမ်မိူဝ်ႈႁဝ်းၶႃႈပႆႇၵိူတ်ႇၼၼ်ႉ ၶဝ်ပေႃးႁဵတ်းယဝ်ႉၼႃႇ။ လွင်ႈယႃႈမႃႉယႃႈၵမ်ၼႆႉ ဢွၵ်ႇမႃးတီႈလႂ်လႃႇ၊ ဢွၵ်ႇမႃးတီႈၶႄႇဢွၼ်တၢင်းၶႃႈ၊ ဢွၵ်ႇမႃးတီႈၶႄႇဢွၼ်တၢင်း။ ယဝ်ႉၵေႃႈ ဢွၵ်ႇမႃးတီႈၶႄႇယဝ်ႉ ၵမ်းၼႆႉ ၶႄႇမႃးႁဵတ်းၼႂ်းမိူင်းတႆး၊ မႃးႁဵတ်းၼႂ်းမိူင်းတႆး ယဝ်ႉၵေႃႈ မႃးသွၼ်ပၼ် ၸႃႉဢၼ်ပဵၼ်တပ်ႉသိုၵ်း လုၵ်ႉၽိုၼ်ႉၵူႈၸုမ်းၸုမ်းလႄႈ ဢၼ်ၵူႈၸုမ်းၸုမ်းလႆႈႁဵတ်းၵႂႃႇလႄႈ လူႉၵွႆၵႂႃႇၼၼ်ႉ ဢၼ်ပႆႇလူႉၵွႆၼႆႉ ၵိုတ်းဝႃႉၵူၺ်းယဝ်ႉၶႃႈ။ ဢၼ်ပႆႇလူႉၵွႆၼၼ်ႉ ၵိုတ်းဝႃႉ ဝႃႉ UWSA ဢၼ်ၵူၼ်းႁဵတ်းၶုၼ်ႁေႃၶမ်းယႃႈၽိၼ်ႇ ၼႂ်းမိူင်းႁူမ်ႈတုမ်ၼၼ်ႉ ပႆႇၵွႆၼၼ်ႉ ၵိုတ်းဝႃႉ။ ပဵၼ်ၸိူင်ႉႁိုဝ်ၶႃႈလႃႇ၊ ၸဝ်ႈၶုၼ်သႃႇ ဢသၢၵ်ႈမၼ်းၸဝ်ႈ ပဵၼ်ဢၼ်ယႂ်ႇလူင်။ ၸဝ်ႈၶုၼ်သႃႇၼႆႉ မိူဝ်ႈတၢင်းဝႃႈ မၢၼ်ႈယူႇဝၢၼ်ႈၼႆႉ လႆႈယိၼ်းဝႃႈ ၶၢဝ်ႇသိုၵ်းၶုၼ်သႃႇတေမႃးၼၼ်ႉ မၢၼ်ႈပၢႆႈဢိူဝ်ႈ ပၢႆႈဢေႃႈ ၵွပ်ႈပိူဝ်ႈပိူၼ်ႈလမ်ၼမ်ႉယၵ်းမိုဝ်းၵၼ်ၶႃႈၼႃႇ။ ၸွင်ႇၸႂ်ႈၶႃႈ။ ပိူၼ်ႈသွၼ်လႅတ်းႁဝ်းတၢၼ်ႇၼႆႉ ႁဝ်းၼင်ႇၵၼ်သမ်ႉမႃးတိုၵ်ႉတေ ငိူဝ်ႈတေႃႇၵၼ်ႁေ ငိူဝ်ႈတေႃႇပိူၼ်ႈႁေ မႃးႁဵတ်းလွင်ႈလႅတ်းတေႃႇတႆးႁဝ်းၶႃႈၼၼ်ႉ ဝႃႈယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇၼႆႉ မၼ်းၵႂႃႇဝႆး။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈသူၸဝ်ႈၶႂ်ႈႁူႉလွင်ႈၵၢပ်ႈ မၼ်းဝႆးၸိူင်ႉႁိုဝ်ၼႆ ၵႂႃႇသူၼ်ၵႂႃႇႁႆႈၵႂႃႇၼႃးၵေႃႈႁၼ်ၶႃႈ ၵူၼ်းဢွၵ်ႇၶၢဝ်ႇ။ ဢမ်ႇမိူၼ်မိူဝ်ႈၵူႈပွၵ်ႈ။ ပေႃးဝႃႈမိူဝ်ႈၵူႈပွၵ်ႈၼႆႉ ႁဝ်းတူၺ်းၶၢဝ်ႇၼႂ်းထီႇဝီႇဝႃႈ ၼႂ်းဝီႇတီႇဢူဝ်ႇ ဢၼ်ပိူၼ်ႈမိူဝ်းတင်ႈႁေ ပိူၼ်ႈႁွင်ႉမိူင်းႁဝ်းဝႃႈၸိူင်ႉႁိုဝ် ဢွၵ်ႇသႅတ်ႉ ဢွၵ်ႇသႅတ်ႉၸိူင်ႉၼႆ။ ပေႃးႁဝ်းပႆမႃး ပေႃးၶိုၼ်းမႃးႁိူၼ်း ႁဝ်းဢမ်ႇလႃႇလႄႈ လႆႈႁၼ်ၶႂ်ႈလူၶၢဝ်ႇ ၶၢဝ်ႇငၢဝ်းႁၢႆႉႁိုဝ်လီၼႆ ႁဝ်းဢမ်ႇႁၼ်ၶႂ်ႈလူ။ ပေႃးႁဝ်းတူၺ်းၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇလႄႈ မၼ်းပဵၼ်ၵႂႃႇၸွမ်းၵၢပ်ႈဝႆႉၽႆးမၼ်း ၵႂႃႇၸွမ်းလွင်ႈလႅတ်းသႅဝ်းၼၼ်ႉ ႁဝ်းၵႂႃႇၵိၼ် ႁဝ်းၵႂႃႇသွမ်ႈႁႆႈသွမ်ႈၼႃး ဢဝ် တီႈႁႆႈတီႈသူၼ်ယူႇ ပေႃးၼႆၸိုင် ႁဝ်းမီးၶၢဝ်းယၢမ်းဢိတ်းဢွတ်းဢွတ်း ႁဝ်းမႃးပိုတ်ႇတူၺ်း ပေႃးၼႆၸိုင် ႁဝ်းႁၼ်ၶႃႈ လွင်ႈဝႆးမၼ်းၼႆႉ ပဵၼ်ၸိူင်ႉၼႆ။ ၵူၺ်းၵႃႈ လွင်ႈဝႆးဢၼ်ၵူၼ်းမိူင်းတႆးႁဝ်းၶႃႈ ပႆႇႁူႉၼၼ်ႉ ပႆႇႁူႉလႆႈ မၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈဝႃႈ ႁူႉယဝ်ႉ ၵူၺ်းၵႃႈ ဢမ်ႇပေႉလႆႈလွင်ႈမိူၵ်ႈလိူင်ႇ ဢၼ်ၸုမ်းသိုၵ်းမိူၵ်ႈလိူင်ႇ ႁဵတ်းတေႃႇၵူၼ်းမိူင်းၼၼ်ႉလႄႈ ၵူဝ်ႁေလႄႈ ဢမ်ႇလႆႈႁူႉၸႃႉၵႂႃႇၸိူဝ်းၼၼ်ႉၵူၺ်း။ ပေႃးႁဝ်းၶႃႈလၢတ်ႈမႃးၸိူင်ႉၼႆ ပေႃးၼႆၸိုင် သမ်ႉတေပဵၼ်ၸိူင်ႉႁိုဝ်ၶႃႈလႃႇ။ ၶၢဝ်းယၢမ်းဢၼ်ႁဝ်းၶႃႈလၢတ်ႈယူႇၼၼ်ႉ ၶၢဝ်းယၢမ်းဢၼ်ႁဝ်းၶႃႈထတ်းသၢင်ႁေ ႁဵတ်းၵႂႃႇၸိူဝ်းၼၼ်ႉ ၶဝ်ဝႃႈမၼ်းဢမ်ႇမၢၼ်ႇမႅၼ်ႈၼၼ်ႉ တီႈလႂ် ဢၼ်တီႈဝႃႈဢမ်ႇမၢၼ်ႇမႅၼ်ႈၼၼ်ႉ လၢတ်ႈမႃးၶႃႈ။ ၼႂ်းၶၢဝ်းယၢမ်းဢၼ်ၶဝ်ႁဵတ်းမိူၵ်ႈၼၼ်ႉ ယူႇတီႈလႂ် ႁဵတ်းသင်ၶဝ်ဢမ်ႇဢဝ်ၶၢဝ်ႇလွင်ႈတႄႉမႃးတၢင်ႇၼႄ ပီႈၼွင်ႉၵူၼ်းမိူင်းႁဝ်းၶႃႈလႃႇၼႆ ၶဝ်ဢမ်ႇႁတ်းဢဝ်မႃးတၢင်ႇၶႃႈ။ ၵွပ်ႈပိူဝ်ႈဝႃႈ သိုၵ်းဝႃႉ ၵုမ်းၵမ်ဝႆႉၼႂ်းၸဵတ်းၸုမ်းၼႆႉ၊ ၼႂ်းၸဵတ်းၸုမ်းၼႆႉ မႃးၸုမ်းဢိတ်းၸုမ်းဢွတ်း တႃႇတေမႃးလိုပ်ႈတိုၵ်း သိုၵ်းၶူဝ်းလၢႆး RCSS ၼၼ်ႉမႃး။ မိူၼ်ၸိူင်ႉၼင်ႇ မိူင်းလႃးၵေႃႈမႃး၊ TNLA ၵေႃႈမႃး၊ သိုၵ်းၵူဝ်းၵၢင်ႉၵေႃႈမႃး၊ သိုၵ်းၶၢင်ၵေႃႈမႃး၊ သိုၵ်း AA ၵေႃႈမႃး၊ သိုၵ်းဝၢၼ်ႈႁႆးၼႆႉ မႃးတင်းပိုၵ်းၶႃႈ။ တႃႇတေမႃးလိုပ်ႈတိုၵ်း ယိုဝ်းၶူဝ်းလၢႆးၼၼ်ႉ ၵွပ်ႈသင်လႄႈ မႃးတင်းပိုၵ်းလႃႇ။ ၵွပ်ႈပိူဝ်ႈဝႃႈ ငဝ်ႈၶၢမ်ႇပိုၼ်ႉမၼ်းၼၼ်ႉ ၼႂ်းတပ်ႉသိုၵ်းဝၢၼ်ႈႁႆးၼႆႉ ငဝ်ႈၶၢမ်ႇပိုၼ်ႉမၼ်း ဢမ်ႇၸႂ်ႈတႆးလႄႈ ပိူၼ်ႈဝႃႈ ႁႂ်ႈမႃးတင်းပိုၵ်း ႁႂ်ႈမႃးတင်းပိုၵ်းၼၼ်ႉ ႁဝ်းသုမ်းၵူၼ်းၵႂႃႇၼမ်ယဝ်ႉ။ ၼႂ်းပၢင်သၢင်းၼႆႉ ၵူၼ်းလူင်ၶဝ်လႆႈဢုပ်ႇၵၼ်ဝႃႈ ၸိူင်ႉႁိုဝ်လႃႇ၊ ႁဝ်းထူဝ်းၼႃႈသိုၵ်းၸူး RCSS ၼႆႉ ဢၼ်ႁဝ်းၵွႆၼမ်ၼႃႇဢလႃးၼႆႉ တီႈလွႆႁူဝ်ၼႆႉ ႁဝ်းၵွႆၼမ်ၼႃႇဢလႃးဢိူဝ်ႈ။ ႁဝ်းၵွႆၼမ်ၼႃႇဢလႃး ၸိူင်ႉႁိုဝ်လႃႇ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းလႄႈ ႁဝ်းၵွႆၼမ်ၼႃႇဢလႃး။ ႁဝ်းၶိုၼ်းမႃးပၢင်သၢင်းၼႆႉ ဢမ်ႇလႆႈဢႃႈ။ ႁဝ်းထိုင်တီႈလႂ် ႁဝ်းၵေႃႈလႆႈယူႇတီႈၼၼ်ႈ။ ႁဝ်းလူဝ်ႇလႆႈႁႃသိုၵ်းႁဝ်းၼႆႉ ထႅမ်ႁႅင်းၽိူမ်ႉၼမ်ၶိုၼ်ႈမႃးတိၵ်းတိၵ်း။ ႁဝ်းလူဝ်ႇလႆႈထႅမ်ႁႅင်းသိုၵ်း ႁဝ်းလူဝ်ႇလႆႈႁႃသိုၵ်းမႂ်ႇၼၼ်ႉမႃးတိၵ်းတိၵ်းၼႆႉ ၸွင်ႇႁူႉၶႃႈၼႄႇ ႁႃမႃးတီႈလႂ်။ ၸွင်ႇႁူႉၶႃႈ ႁႃမႃးတီႈလႂ်။ ၵမ်းၼႆႉ ၶဝ်ဢမ်ႇမီးၵူၼ်းယဝ်ႉ၊ ၵူၼ်းလုၵ်ႈလၢၼ် ဢၼ်ၶဝ်တေယႂ်ႇမႃးၵႃႈသုင်မႃး ၼႂ်းမိူင်းဝႃႉၼၼ်ႉ ဢမ်ႇပဵင်းပေႃးယဝ်ႉ။ ၵမ်းၼႆႉ မႃးမိပ်ႇငႅၼ်းၸႃႉ ဢၼ်ပဵၼ်သိုၵ်းၶူဝ်းၶဵဝ်ၼႆႉ ႁႂ်ႈၵႂႃႇၵဵပ်းသိုၵ်းမႂ်ႇ ၼႂ်းၼႃႈတီႈၼႆႉ ၼႃႈတီႈၼႆႉ ႁႂ်ႈလႆႈမႃးၵႃႈၼၼ်ႉၵႃႈၼႆႉ ႁႂ်ႈလႆႈမႃး တၢမ်းၼင်ႇဢၼ်ၶဝ်တုၵ်းယွၼ်းမႃးၼၼ်ႉၼႆႉ။ သိုၵ်း SSPP ၶူဝ်းၶဵဝ်ၼၼ်ႉ ၵႃႈလႆႈၶတ်းၸႂ် ႁႃၵဵပ်းသိုၵ်းမႂ်ႇ ယွပ်း ယွၼ်းဢမ်ႇလႆႈ ယွပ်းဢဝ် ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ပဵၼ်ၶေႃႈၸီႉသင်ႇဝႃႈ လူင်းမႃးတီႈသိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈမႃးတဵၵ်းတဵင် ၶီႇၼဵၵ်းတဵၵ်းတဵင် ပေႉၵိၼ်တႆး။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶဝ် ပႆႇႁူႉတီႈပွင်ႇမၼ်းၶႃႈႁႃႉ။ ဢၼ်ႁဝ်းၶႃႈလၢတ်ႈၼႆႉ ဢမ်ႇၸႂ်ႈလွင်ႈပႅတ်ႉလႅၼ် ဢမ်ႇၸႂ်ႈလွင်ႈတႃႇတေမႃးသႂ်ႇႁၢႆႉပၢႆသီၽႂ်။ ပေႃးဝႃႈဢမ်ႇမီးလွင်ႈၶီႇၼဵၵ်းတဵၵ်းတဵင် ၸႃႉဢၼ်ႁဝ်းၶႃႈၼႆႉၵေႃႈ မႃးဢဝ်မႆႉလူင် ငၢတ်ႈပၼ်သူပ်းႁဝ်းၶႃႈ၊ ဢဝ်လဵၵ်းလူင်ၼႆႉ မႃးသဵပ်ႇပၼ်သူပ်းႁဝ်းၶႃႈ၊ ၵူၺ်းဢွၵ်ႇမႃးႁႂ်ႈလၢတ်ႈၵေႃႈ ႁဝ်းၶႃႈဢမ်ႇလၢတ်ႈလႃႈ။ ၵွပ်ႈပိူဝ်ႈဝႃႈ ၶဝ်ၵႂႃႇထိုင်တီႈလႂ် လွင်ႈၶီႇၼဵၵ်းတဵၵ်းတဵင် ပေႉၵိၼ် မီးတီႈၼၼ်ႈ။ ၶဝ်ၵႂႃႇထိုင်တီႈလႂ် လွင်ႈၵၼ်ႉၸၼ်လူလၢႆၼၢင်းယိင်း မီးတီႈၼၼ်ႈ။ ၶဝ်ၵႂႃႇထိုင်တီႈလႂ် လွင်ႈမႆႈၸႂ်ၵူၼ်းမိူင်းၼၼ်ႉ မီးတီႈၼၼ်ႈ။ ၶဝ်ၵႂႃႇထိုင်ပွတ်းလႂ် ၵူၼ်းမိူင်းတီႈၼၼ်ႈ လႆႈတၢႆၵႂႃႇ ၼႂ်းၶၢဝ်းတၢင်း ၶဝ်ထိုင်ၼႂ်းၶၢဝ်းတၢင်း 1 လိူၼ်ၼႆႉ ၵူၼ်းမိူင်းလႆႈလူႉႁၢႆတၢႆၸွမ်းၶဝ်ၼၼ်ႉ 10 ၵေႃႉၼႆႉ တီႈၵႄႇမၼ်းၶႃႈ။ မၢၼ်ႇႁိုဝ်ဢမ်ႇမႅၼ်ႈၼႆ သူၸဝ်ႈလၢတ်ႈမႃးၶႃႈလႄႈ၊ ပေႃးဢမ်ႇၸႂ်ႈမိူၼ်ၸိူင်ႉၵဝ်ၶႃႈဝႃႈၼႆ တွပ်ႇမႃးၶႃႈ။ ၵဝ်ၶႃႈဢမ်ႇလႃႇၶႃႈၼႃႈ၊ ပေႃးလၢတ်ႈမႃးလွင်ႈထုၵ်ႇမႅၼ်ႈလႄႈ လွင်ႈၸိုဝ်ႈၸႂ်ႈၼႆ ၵူၺ်းၵႃႈလႃႇၶႃႈႁဝ်းတႄႉ ယႃႇပေလႃႇမႃးၶႃႈ။ တွင်းပၢၼ်ႇ ဢုပ်ႇၵၼ်လွင်ႈလီ လၢတ်ႈၵၼ်လွင်ႈၸႂ်ႈ။ ၼႂ်းဝၼ်းမိူဝ်ႈၼႆႉ ၽႂ်ပဵၼ် တႆးၵေႃႉဢၢႆႈၸၢတ်ႈမႃ ဢၼ်ၵႂႃႇႁဵတ်းၾဵတ်ႉပုၵ်ႉ ၸိူင်ႉၼၼ်ၸိူင်ႉၼႆ ဢမ်ႇႁတ်းဢဝ်ပုင်ႇမၼ်းတၢင်ႇၼႃႈလူင်းၼၼ်ႉ ဢၢႆႈၸၢတ်ႈမႃ ဢွႆႇမိူင်းလွႆၶေႃၼၼ်ႉၼႃႇ။ ဢၢႆႈၸၢႆးၶိတ်ႉဢူးၵေႃႈလႆႈ၊ ၽႂ်ၶႂ်ႈတၢမ်တွပ်ႇၵၼ်တင်းၶဝ် လႆႈတႃႇသေၶႃႈ။ ဢၢႆႈၼႃႈယၢၼ်းထိူဝ်ႉယိူဝ်ႉ ဢၢႆႈသွႆႈၶမ်းသႅင် လွၵ်ႉတိူဝ်ႉ ဢႃႇၸၢၼ်ႇၶူးသွႆႈၶမ်းသႅင်ဝႃႈ မၼ်းၸႂ်ႈၶူးတႃႇၶႃႈႁဝ်းလႃႈ ၼႃႇ၊ မၼ်းၸႂ်ႈၶူးတႃႇၶႃႈႁဝ်း။ ဢွၵ်းဢေႃၶဝ်တိုၼ်ႈၶႃႈ။ မီးပၢႆးပိၺ်ႇၺႃႇမေႃၸႂ်ႉ၊ မီးပၢႆးပိၺ်ႇၺႃႇမႃးႁဵတ်းႁႂ်ႈႁဝ်းတႅၵ်ႇယႅၵ်ႈၵၼ်၊ မႃးႁဵတ်းႁႂ်ႈႁဝ်းလူႉသုမ်းလႄႈၸင်းၵၼ်ၼႆႉ ပိူၼ်ႈႁွင်ႉဢႃႇၸၢၼ်ႇ ပိူၼ်ႈႁွင်ႉသၶူးၶႃႈ။ ၶႃႈလၢတ်ႈသိုဝ်ႈသိုဝ်ႈ၊ ၵူၼ်းၸိူဝ်းၼႆႉ ဢမ်ႇၸႂ်ႈၶူးၶွင်ၶႃႈ၊ ဢမ်ႇၸႂ်ႈဢႃႇၸၢၼ်ႇၶွင်ၶႃႈ၊ ဢမ်ႇၸႂ်ႈသြႃႇၶွင်ၶႃႈ၊ ဢဝ်မႃးႁဵတ်းသြႃႇဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ် ဢၼ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ႁဵတ်းလွင်ႈသင်လႃႇ၊ တႃႇတေလမ်းတိုၵ်း RCSS ႁႂ်ႈပူၼ်ႉမိူင်း ႁႂ်ႈဢွၵ်ႇၼႂ်းမိူင်းတႆးၼၼ်ႉ မၼ်းပဵၼ်ၵႂၢမ်းလႆႈၶႃႈ။ ပေႃးဝႃႈ RCSS သိုၵ်းၶူဝ်းလၢႆးၵေႃႈ ပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးၵူၺ်းၼႃႇ။ ဢၼ်ၶဝ်ႁူမ်ႈမိုဝ်းၵၼ်ႁေ မႃးလိုပ်ႈတိုၵ်း RCSS လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးယူႇၼၼ်ႉ သမ်ႉပဵၼ်ၽႂ်လႃႇ။ သမ်ႉပဵၼ်ၵူၼ်းၸၢဝ်းၶိူဝ်း ဢၼ်မႃးယူႇၵိုၵ်းၼမ်ႉလိၼ်ႁိၼ်ၽႃ ဢၼ်ၵိုၵ်းၼႃႈၼႂ်းမိူင်းတႆးမႃးၸိူင်ႉၼၼ်ၼႆႉ တႃႇတေမႃးလိုပ်ႈၸဝ်ႈၶွင်ႁိူၼ်း၊ ပဵၼ်ၶႅၵ်ႇယဝ်ႉ တႃႇတေမႃးလိုပ်ႈၸဝ်ႈၶွင်ႁိူၼ်း ႁႂ်ႈပူၼ်ႉႁိူၼ်းၼၼ်ႉ ၶႃႈႁဝ်းဝႃႈတႄႉ မၼ်းယၢပ်ႇယူႇၶႃႈ။ ယၢပ်ႇယူႇ။ ပေႃးမၼ်းယၢပ်ႇၸိူင်ႉႁိုဝ်လႃႇၼႆ ႁဝ်းၶႃႈတူၺ်းလႄႈ လွင်ႈယၢပ်ႇၽိုတ်ႇၸိူဝ်းၼႆႉ မၼ်းမီးသင်လၢႆလၢႆ ဢၼ်ႁဝ်းၶႃႈႁဵတ်းပႆႇလႆႈ။ ၵွပ်ႈပိူဝ်ႈဢၼ်မၼ်းႁဵတ်းပႆႇလႆႈၼၼ်ႉ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၵွပ်ႈပိူဝ်ႈဝႃႈ ၶဝ်လဵင်ႉမႃ ဢၼ်ဢမ်ႇမီးႁူဝ်မီးႁၢင်ဝႆႉၼမ်လႄႈ ဢၼ်ပဵၼ်ၵူၼ်းယိပ်းငဝ်ႈသိုၵ်းၼၼ်ႉၵေႃႈ ပၢႆဢမ်ႇမီးႁူဝ်မီးႁၢင်ထႅင်ႈႁေၵွၼ်ႇ။ မီးႁူဝ်ၵေႃႈ ဢဝ်ႁူဝ်သိူဝ်မႃးသႂ်ႇ၊ ဢဝ်ၼႃႈၵၢၵ်ႇသိူဝ် ဢဝ်ၼင်သိူဝ်မႃးပႃႉသႂ်ႇ။ တီႈတႄႉၼႆႉ တူဝ်မၼ်းပဵၼ်မႃဝႆႉၶႃႈလႃႈ။ တီႈတႄႉၼႆႉ တူဝ်မၼ်းပဵၼ်မႃၵူၺ်းၶႃႈၼႃႈ။ ပေႃးဢၼ်ဢမ်ႇႁူႉတႄႉ တေဝႃႈ ဢၼ်လူဝ်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ သိူဝ်ၶဝ်မီးႁူဝ်သိူဝ်။ ၵဝ်ၶႃႈၶႂ်ႈထၢမ်ဝႃႈ သိူဝ်ၼႆႉ ပေႃးမီးႁူဝ်မၼ်းလၢႆလၢႆ ဢမ်ႇမီးတူဝ်ၼႆ တွင်းမၼ်းတေမီးၸႂ်ႁႃႉ။ ဢမ်ႇမီးၶႃႈ။ ပေႃးမီးတူဝ်ၵေႃႈ တိုၼ်းတေလႆႈမီးႁူဝ်ၶႃႈဢေႃႈ။ ပေႃးမီးႁူဝ်မီးတူဝ်ၵေႃႈ တိုၼ်းတေလႆႈမီးၸႂ်ၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ မီးႁူဝ်လၢႆလၢႆ ဢမ်ႇမီးတူဝ်ၼၼ်ႉ ပဵၼ်သိူဝ်တၢႆၶႃႈ။ သိူဝ်တၢႆၼႆႉ ပိူၼ်ႈၸၼ်ဢဝ်ၼင်ပုင်ႇႁၢင်ႈၼင်ၼႃႈမၼ်း မႃးပႃႉသႂ်ႇၼိူဝ်ႁူဝ်မႃၼၼ်ႉ တၢင်းၼႂ်းဢၼ်တူၺ်းမႃးတီႈတႃသိူဝ် တီႈၼင်တႃသိူဝ်ႁႅင်ႈဝႆႉ တၢင်းၼႂ်းၼၼ်ႉ ပဵၼ်တႃမႃၶႃႈ။ ပဵၼ်တႃမႃၶႃႈ။ ပေႃးပီႈၼွင်ႉႁဝ်းၶဝ်ပႆႇပွင်ႇၸႂ် ပေႃးတႃမႃၼႆ ၸိူင်ႉႁိုဝ်ၶႃႈလႃႇ။ ၵူၼ်းဢၼ်ဢမ်ႇႁူႉ ပီႈၼွင်ႉၸိူဝ်ႉၶိူဝ်းၵူၼ်းမိူင်းတႆးႁဝ်းၶႃႈ ႁဝ်းပဵၼ်တႆးၶိူဝ်းသိူဝ် ႁဵတ်းသင်ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မီးပုင်ႇပၢင်ႁၢင်ႈသိူဝ်ယူႇ ပေႃးၼႆၸိုင် မၼ်းၵိုတ်းႁူဝ်ဝႆႉၶႃႈ တူဝ်မၼ်းၵႂႃႇလႂ်လႃႇ။ ဢမ်ႇဝႃႈသတ်းသင်ၵေႃႈယဝ်ႉ ဢမ်ႇဝႃႈသတ်းႁိုဝ်ၵူၼ်းၵေႃႈယဝ်ႉ ပေႃးမီးႁူဝ်လၢႆလၢႆ ဢမ်ႇမီးတူဝ်ၵေႃႈ မၼ်းဢမ်ႇထူၺ်ႈၸႂ်လႆႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းဢမ်ႇထူၺ်ႈၸႂ်လႆႈၼႆ မႃၼၼ်ႉပဵၼ်ၵေႃႉထူၺ်ႈၸႂ်ၼႃႇ။ ႁႅင်းမႃၼၼ်ႉတေယႂ်ႇၶိုၼ်ႈမႃးၶႃႈ။ သိူဝ်ၼၼ်ႉ မၼ်းတေႁိုဝ်ၵူဝ်ၶႃႈလႃႇ၊ ၶွင်ၶဝ်ဢဝ်ၼင်မၼ်းမႃးၵူၺ်းၶႃႈလူး။ ၸွင်ႇမႅၼ်ႈၶႃႈၼႆႉ။ ပေႃးဝႃႈၶဝ်ဢဝ်ၼင်မၼ်းမႃး ၼင်သိူဝ်ၼၼ်ႉ ၶဝ်မႃးတၢၵ်ႇႁႅင်ႈၼႆ မၼ်းၵေႃႈတိုၵ်ႉတဵမ်တဵမ်ထူၼ်ႈထူၼ်ႈယူႇၶႃႈ။ မၼ်းၵေႃႈတိုၵ်ႉတဵမ်တဵမ်ထူၼ်ႈထူၼ်ႈယူႇ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ ဢၼ်တီႈလၢတ်ႈၵႂႃႇၸိူဝ်းၼႆႉ သင်ဝႃႈမႃတူဝ်လႂ် ဢမ်ႇပွင်ႇၸႂ် ၶႂ်ႈတၵ်ႉမႃးႁႃတၢင်းသုၼ်ႇတူဝ်ၵေႃႈလႆႈ ဢမ်ႇပဵၼ်သင် ပႂ်ႉႁပ်ႉတွမ် ထွမ်ႇပၼ်ယူႇ။ ၵူၺ်းၵႃႈဝႃႈ ၶိုၼ်ႈမႃးထႅင်ႈၵမ်း ၶႃႈႁဝ်းတေဝႆႉ တေတၵ်ႉၵႂႃႇႁႃတၢင်းသုၼ်ႇတူဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းဢဝ်မႃမႃးႁဵတ်းသိူဝ်ပႅတ်ႈၼႆႉ တိၼ်မႃတင်းတိၼ်သိူဝ်ၼႆႉ တွင်းၵႂႃႇၵၼ်ၶႃႈ။ တိၼ်သိူဝ်ၼႆႉ မၼ်းယႂ်ႇ မၼ်းတေဝႅၼ်ၵႆၵႂႃႇတိၼ်မႃၶႃႈ။ မၢင်ၵမ်း မႃတေလႆႈလမ်းသိူဝ်ယူႇ။ ၵူၺ်းၵႃႈဝႃႈ ပေႃးသိူဝ်ၶိုၼ်းလမ်းမႃလႃႇ ၸွင်ႇမႃတေတၢႆ။ တၢႆဢေႃႈ တၢႆဢေႃႈ ၸွင်ႇၸႂ်ႈၶႃႈ။ ၶႃႈႁဝ်းတေထၢမ်ဝႃႈ ပႃႇတီႇႁူဝ်သိူဝ်ဢၼ်ဝႃႈၼၼ်ႉ မီးႁူဝ်လၢႆလၢႆ ဢမ်ႇမီးတူဝ်ၼႆႉ ပႃႇတီႇႁူဝ်သိူဝ်ၼႆႉ တိုၵ်ႉထူၺ်ႈၸႂ်ႁႃႉၼႆ ဢမ်ႇထူၺ်ႈယဝ်ႉၶႃႈ။ ဢမ်ႇထူၺ်ႈယဝ်ႉၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ပႃႇတီႇသိူဝ်ၽိူၵ်ႇ သိူဝ်ၽိူၵ်ႇၼႆႉ မီးတင်းတူဝ်ၶႃႈ။ ၵူၺ်းၵႃႈ ႁၢင်မၼ်းလိူၼ်းၼႃႇ ႁၢင်မၼ်းတင်ႈႁႅင်းၼႃႇ ႁၢင်မၼ်းတင်ႈႁႅင်းၼႃႇလႄႈ ၵူၺ်းၵႃႈဝႃႈ မၼ်းတေဝၢႆႇႁူဝ်ၵႂႃႇတၢင်းလႂ်၊ မၼ်းတေဝၢႆႇႁူဝ်ၵႂႃႇတၢင်း ၼႂ်းဢၼ်ပဵၼ်ၼႃႈၵၢၵ်ႇသိူဝ် သူပ်းဝႆႉႁူဝ်မႃၼၼ်ႉႁိုဝ်၊ ဢမ်ႇၼၼ် မၼ်းတေမႃးဝၢႆႇႁူဝ်မၼ်းၶဝ်ႈၶိုၼ်းသၢင်ႇသီႈႁိုဝ်၊ ဢမ်ႇၼၼ် မၼ်းတေဢဝ်သိူဝ်တူဝ်တဵမ်တူဝ်ၼၼ်ႉ သိူဝ်တိုၵ်ႉထူၺ်ႈၸႂ်ယူႇၼၼ်ႉ ဝၢႆႇႁႃၶိုၼ်းမိူင်းတႆးၶိုၼ်းႁိုဝ်၊ တေၵမ်ႉထႅမ်ပၼ်ႁႅင်းၶိုၼ်း ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၶိုၼ်းႁိုဝ်ၼႆၼၼ်ႉ ၵေႃႈမုင်ႈမွင်းဝႃႈ သိူဝ်ၽိူၵ်ႇၼႆႉ တေဢမ်ႇဝၢႆႇႁူဝ်ၵႂႃႇၸူးၽူႈၶဵၼ်၊ တေဝႅၼ်ၵၢပ်ႈၸွမ်း လွၵ်းလၢႆးဢၼ်တိၼ်သိူဝ်ဝၢင်းၽႅၼ်ဝႆႉၼၼ်ႉ ႁႂ်ႈမၼ်းဢွင်ႇမႅင်ႇထၢင်ႇသႃးလႆႈယူႇ။ ၵူၺ်းၵႃႈဝႃႈ ဢၼ်တီႈပႃႇတီႇႁူဝ်သိူဝ် ဢၼ်မီးႁူဝ်သိူဝ်လၢႆလၢႆ ဢမ်ႇမီးတူဝ်ၼၼ်ႉ တၢႆၵႂႃႇယဝ်ႉ၊ ဢမ်ႇမီးႁႅင်းတႃႇတေထူၺ်ႈၸႂ်လႆႈယဝ်ႉ ၵိုတ်းၼႃႈၵႃႈၵူၺ်း။ ပဵၼ်ဢၼ်မႃးလွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်းထႆးႁဝ်း ဢိူဝ်ႈ ၸႂ်ႈ ယွၼ်းၼွမ်းၶႃႈ မႃးလွၵ်ႇတႃ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ မႅၼ်ႈၶႃႈ။ ၵွပ်ႈၼၼ်လႄႈ ဢၼ်တီႈႁဝ်းဢဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉယုမ်ႇယမ်ဝႃႈ လိၵ်ႈႁူမ်ႈမၢႆပၢင်လူင်ၼႆႉ တေႁဵတ်းႁႂ်ႈမိူင်းတႆးၵွၼ်းၶေႃလႆႈၼႆႉ မၼ်းၸႂ်ႈၶႃႈ၊ ၵွၼ်းၶေႃဢမ်ႇလႆႈၶႃႈ။ မိူင်းလိၵ်ႈႁူမ်ႈမၢႆပၢင်လူင်ၼႆႉ ဢမ်ႇမီးၽႂ်တေမႃးၵမ်ႉထႅမ်ပၼ်ႁႅင်းလႄႈ ဢဝ်လိၵ်ႈႁူမ်ႈမၢႆပၢင်လူင်ၼႆႉ မႃးၸီႉသင်ႇႁႂ်ႈမၢၼ်ႈပၼ်ၶိုၼ်းမိူင်းတႆးၼၼ်ႉ ဢမ်ႇမီးလႆႈယဝ်ႉၶႃႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး သမ်ႉဢဝ်ၶေႃႈဢၢင်ႈဝႃႈ ႁဝ်းဢဝ်လိၵ်ႈၵိၼ်ၵႅၼ်ႇ လိၵ်ႈႁူမ်ႈမၢႆပၢင်လူင်ၼႆႉ ႁဵတ်းမႃးၸွမ်းတႃႇသေႇဢိူဝ်ႈ။ ပေႃးလၢႆးၵၢၼ်သိုၵ်း ႁဝ်းဢဝ်ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ၵႆႉမီးၶေႃႈတွပ်ႇဢၼ်ၼႆႉမႃးပၼ်ၶႃႈႁဝ်း။ ပေႃးၽၢႆႇၵၢၼ်ဢုပ်ႇ ပေႃးၽၢႆႇၵၢၼ်မိူင်း ၽၢႆႇဢုပ်ႇၵၢၼ်မိူင်းသမ်ႉ ႁဝ်းဢၢပ်ႈပၼ် ပႃႇတီႇႁူဝ်သိူဝ်ဢုပ်ႇဢိူဝ်ႈ။ ႁဝ်း တပ်ႉသိုၵ်း SSPP လႄႈ ပႃႇတီႇႁူဝ်သိူဝ်ၼႆႉ ပဵၼ်ဢၼ်လဵဝ်ၵၼ်ၼေႃႈၼႆ ၶႃႈႁဝ်းယုမ်ႇယမ်ဝႃႈ ပဵၼ်ဢၼ်လဵဝ်ၵၼ်ၼေႃႈ။ ၵွပ်ႈပိူဝ်ႈဝႃႈ ႁူဝ်သိူဝ်ၵေႃႈ ဢမ်ႇမီးတူဝ်၊ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇမီးႁူဝ် ဢမ်ႇမီးတူဝ်၊ မီးႁူဝ်လၢႆလၢႆ ဢမ်ႇမီးတူဝ် ပဵၼ်ဢၼ်လဵဝ်ၵၼ်ၶႃႈ။ ၵူၺ်းၵႃႈဝႃႈ ပေႃးၵႂႃႇဢုပ်ႇၵၢၼ်မိူင်းမႃး ၼႂ်းပႃႇတီႇႁူဝ်သိူဝ် ၵႂႃႇဢုပ်ႇၵၢၼ်မိူင်းမႃး လႆႈႁပ်ႉၶေႃႈၸီႉသင်ႇဢၼ်ၼႆႉ ႁႂ်ႈမိူဝ်းဢုပ်ႇၼႄတပ်ႉသိုၵ်း SSPP ဝၢၼ်ႈႁႆး လႆႈႁဵတ်းၶေႃႈမၼ်ႈၵႅၼ်ႇ ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ ဢမ်ႇသင်ႇတပ်ႉသိုၵ်းလႆႈ ဢမ်ႇလၢတ်ႈတပ်ႉသိုၵ်းလႆႈ။ ၵွပ်ႈပိူဝ်ႈဝႃႈ သိူဝ်မၼ်း ႁူဝ်သိူဝ်ၼၼ်ႉ မၼ်းပဵၼ်ၼႃႈၵၢၵ်ႇၵူၺ်း ဢမ်ႇမီးတူဝ်လႄႈ မၼ်းဢမ်ႇႁၢႆၸႂ် မၼ်းဢမ်ႇထူၺ်ႈၸႂ်လႆႈယဝ်ႉ။ တႃႇတေမိူဝ်းသင်ႇၼၼ်ႉ မၼ်းဢမ်ႇမီးဢႃႇၼႃႇသင်ဢိတ်း ပိူၼ်ႈဢမ်ႇထွမ်ႇၶႃႈလူး။ ၼႂ်းဝၼ်းမိူဝ်ႈၼႆႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆး ဢဝ်ႁူဝ်သိူဝ်ၵႂႃႇပႃးဝႆႉတီႈၶႅၼ်သိူဝ်ႈ ၽၢႆႇလႂ်ၽၢႆႇၼိုင်ႈႁေ ႁဝ်းႁဵတ်းတႃႇ ဢၼ်ပေႃႈ ဢၼ်ၸဝ်ႈမႄႈၼၢင်းႁိူၼ်းၶမ်း ၵေႃႇတင်ႈမႃးဝႆႉပၼ်ႁဝ်းၼၼ်ႉၶႃႈဢေႃႈ။ ၸႂ်ႈတႄႉၶႃႈ ႁဵတ်းၸွမ်းယူႇ။ ၵူၺ်းၵႃႈ မၼ်းဢမ်ႇ ၽႅၼ်ႇမၼ်းဢမ်ႇတႅၵ်ႇလႅင်းလီ ဢၼ်မႃးဝႅၵ်ႇသူၼ်ႈတိၼ် ၸဝ်ႈမႄႈၼၢင်းႁိူၼ်းၶမ်းႁဝ်းႁေ ႁဵတ်းၵႂႃႇၼၼ်ႉ ၶႃႈႁဝ်းၼပ်ႉယမ်ႁၼ်ထိုင်ၸဝ်ႈမႄႈၼၢင်းႁိူၼ်းၶမ်းလႄႈ ဢၼ်ဝိယဵၼ်ႇၽၼ်ငဝ်းၸဝ်ႈႁဝ်းတူၺ်းၶိုၼ်ႈလူင်းမႃးၼၼ်ႉ ၼမ်ႉတႃၸဝ်ႈႁဝ်းလႆဢမ်ႇယုတ်းသေပွၵ်ႈၶႃႈ။ ၼမ်ႉတႃၸဝ်ႈႁဝ်းလႆမိူၼ်ၼမ်ႉၶူင်းၶႃႈ။ ၵွပ်ႈပိူဝ်ႈဝႃႈ ဢဝ်မႃးၵေႃႇတင်ႈယဝ်ႉ ဢၢပ်ႈပၼ်တပ်ႉသိုၵ်းဢၼ်မိူၵ်ႈလိူင်ႇ ဢၼ်ဢမ်ႇမေႃဢဝ်ၸႂ်ပၼ်ႁႅင်းပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈလႆႈတုၵ်ႉယၢၵ်ႈၶၢၼ်ၸႂ် ႁဵတ်းႁႂ်ႈၶႃႈဝၢၼ်ႈၵူၼ်းမိူင်း ၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉ လႆႈတုၵ်ႉၶ လႆႈၶၢႆႉ လႆႈပၢႆႈ လႆႈယၢၼ် လႆႈပႅတ်ႈႁိူၼ်းပႅတ်ႈယေး ပႅတ်ႈဢုၵ်ႉၸႃႇပႅတ်ႈၸေး ၽၢတ်ႇယၢၼ်ဝၢၼ်ႈယၢၼ်မိူင်းမႃးၼၼ်ႉ ၸဝ်ႈမႄႈၼၢင်းႁိူၼ်းၶမ်း သင်ဝႃႈၸဝ်ႈႁဝ်းတိုၵ်ႉမီးဢသၢၵ်ႈႁိုဝ် ဢမ်ႇၼၼ်တိုၵ်ႉမီးယူႇၼႂ်းမိူင်းၵူၼ်းၼႆႉ ၸဝ်ႈႁဝ်းတိုၼ်းဢမ်ႇႁပ်ႉလႆႈလွင်ႈႁဵတ်းမိူၵ်ႈ ၼႂ်းတပ်ႉသိုၵ်းဢၼ်ၸဝ်ႈမႄႈႁဝ်းတင်ႈၶိုၼ်ႈမႃးၼၼ်ႉလႃးလႃး။ ပေႃးပဵၼ်မႃးၸိူင်ႉၼႆ ၶမ်ႈဝႃႈပိူၼ်ႈသႂ်ႇႁၢႆႉပၢႆႉသီဢိူဝ်ႈၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ပၢင်တိုၵ်းယူႇၼႆႉ ဝႃႉယိပ်းငဝ်ႈ ဢဝ်မိတ်ႈယဝ်ႉၵူၼ်ႈ သိုၵ်းၶူဝ်းၶဵဝ် ႁႂ်ႈလမ်းတိုၵ်းၶူဝ်းလၢႆး ထိုင်ပွတ်းၸၢၼ်းၼႆႉ ပဵၼ်ၸိူင်ႉႁိုဝ်။ ႁႂ်ႈသိုၵ်းၶူဝ်းလၢႆးထွႆထႅင်ႈၼၼ်ႉ မၼ်းတေထွႆဢမ်ႇလႆႈယဝ်ႉၶႃႈ။ သိုၵ်းၶူဝ်းလၢႆးၼႆႉ မၼ်းပဵၼ်သိူဝ် သိူဝ်တဵမ်တူဝ်ၶႃႈ။ ၵူၺ်းၵႃႈဝႃႈ ဢၼ်ၼႃႈၵၢၵ်ႇသိူဝ်ၼၼ်ႉတႄႉ မႃတေတၢႆႁိုဝ် သိူဝ်တေၶူပ်း၊ မႃတေၶူပ်း သိူဝ်တေတၢႆတႄႉ ၶႃႈႁဝ်းဢမ်ႇပႆႇႁၼ်။ ဢၼ်ၶႃႈႁဝ်းတေႁၼ်တႄႉ သိူဝ်တေၶယမ်ႉ သိူဝ်တေၶူပ်း မႃၼၼ်ႉတိုၼ်းတေလႆႈလႅၼ်ႈဢမ်ႇႁၢင်ႉ ၼႂ်းဝၼ်းမိူဝ်ႈၼႆႉ။ ၶႃႈႁဝ်းဢမ်ႇလႆႈလၢတ်ႈၸိုဝ်ႈတပ်ႉသိုၵ်းလႂ်ၶႃႈၼႃႇ၊ ပဵၼ်မႃ ၽႂ်ၶႂ်ႈႁပ်ႉၵေႃႈႁပ်ႉၶႃႈ။ လွင်ႈထုၵ်ႇမႅၼ်ႈၵႂႃႇၵႃႈလႂ်ၵေႃႈယဝ်ႉ သိုၵ်းတေႃႇသိုၵ်းမၢင်ၵၼ်ၼႆႉ ၶႃႈႁဝ်းဢမ်ႇပေႃးၽိတ်းၸႂ်လူး။ ၵႂႃႇတိုၵ်းၵၼ်တီႈလႂ်ၵေႃႈ ၵူၼ်းမိူင်းလႆႈပၢႆႈ၊ ၵႂႃႇတိုၵ်းၵၼ်ၵႃႈလႂ်ၵေႃႈ ၵူၼ်းမိူင်းလႆႈပွႆႇဢုၵ်ႉၸႃႇပႅတ်ႈသေ၊ ၵႂႃႇတိုၵ်းၵၼ်တီႈလႂ်ၵေႃႈ ၵူၼ်းမိူင်းလႆႈတၢႆ။ ဢၼ်ၼႆႉ ၶႃႈႁဝ်းႁပ်ႉဢမ်ႇလႆႈၶႃႈ။ ၶႃႈႁဝ်းတိုၼ်းႁပ်ႉဢမ်ႇလႆႈ။ ၵွပ်ႈပိူဝ်ႈသင်လႄႈ ႁပ်ႉဢမ်ႇလႆႈလႃႇၼႆ ၵူၼ်းမိူင်းၽိတ်းသင်လႃႇ။ ယွၼ်းၵိၼ်ၶဝ်ႈၵေႃႈၵူၼ်းမိူင်း၊ ယွၼ်းငိုၼ်းၵေႃႈၵူၼ်းမိူင်း၊ ယွၼ်းၵိၼ်ၼိူဝ်ႉၵႆႇ ၼိူဝ်ႉမူ ၼိူဝ်ႉဝူဝ်း ၼိူဝ်ႉၵႂၢႆးၵေႃႈၵူၼ်းမိူင်း။ ၵူၼ်းမိူင်းမၼ်းၽိတ်းဢီႈသင်ဢႃႈ။ ထၢမ်တူၺ်းလူး၊ လူဝ်ႇသိုၵ်းၵေႃႈယွၼ်းၵူၼ်းမိူင်းၼႄႇ၊ ပေႃးလူဝ်ႇဢဝ်တၢႆၵေႃႈ လူဝ်ႇဢဝ်ၵူၼ်းမိူင်းတၢႆၼႄႇ။ ၵူၼ်းမိူင်းၼႆႉ မၼ်းၽိတ်းဢီႈသင်ဢႃႈ။ ပေႃးဢၼ်တပ်ႉသိုၵ်းၵတ်ႉၶႅၼ်ႇတႄႉတႄႉၼႄႇ တပ်ႉသိုၵ်းတေႃႇတပ်ႉသိုၵ်းၵၼ်မၢင်ၵၼ်လႄႈ သူဢမ်ႇႁၼ်ၼႄႇ ၶဝ်ယူႇတီႈလႂ်။ မၢင်တီႈၼႆႉ တပ်ႉပေႃးႁွင်ႉလၢတ်ႈတေႃႇၵၼ်လႄႈ၊ မၢင်တီႈၼႆႉ ၸုၵ်းႁူဝ်ႉတပ်ႉၽၢႆႇၼႆႉ တေႃႇႁူဝ်ႉတပ်ႉၽၢႆႇၼႆႉ ၸုၵ်းဢုပ်ႇၵၼ်တင်းလၢႆဢႃႈ။ ႁဵတ်းသင်မၢင်ၵၼ်လႃႇ။ ႁမ်ႉၵႂႃႇပေႉၵိၼ်ၵူၼ်းမိူင်းၵူၺ်းဢႃႈ။ မၼ်းပဵၼ်သိုၵ်းဢၢႆႈၽူႈမႄႈၵူၺ်းၼႄႇ ၸိူင်ႉၼႆ။ မႂ်းယိပ်းၵွင်ႈမႃးၼႆႉ မႂ်းႁဵတ်းတႃႇ တေပေႉၵိၼ်ၵူၼ်းမိူင်းတၢႆ တေယိုဝ်းတၢႆ လူလၢႆၶႅမ်တၢႆၵူၼ်းမိူင်း ၵႂႃႇၵၼ်ႉၸၼ်ၼၢင်းယိင်း ဢၼ်ဢမ်ႇမီးတၢင်းတႃႇတေတေႃႇသူႈမႂ်းၼၼ်ႉၼႄႇ။ ၶႂ်ႈလၢတ်ႈၸိူင်ႉၼႆဢႃႈ မၢင်ၵမ်းၼႆႉ။ ပေႃးလၢတ်ႈသိုဝ်ႈသိုဝ်ႈသမ်ႉဝႃႈ သႄႉၽၢႆႇၼုၼ်ႉ ႁၵ်ႉၽၢႆႇၼႆႉဢေႃႈဝႃႈ။ ၵဝ်ၶႃႈဢမ်ႇလႆႈႁၵ်ႉၽႂ် ၵဝ်ၶႃႈဢမ်ႇလႆႈၸင်းၽႂ်လူး။ ၶူဝ်းလၢႆးၶဝ်ဢမ်ႇလႆႈလဵင်ႉၶဝ်ႈၶႃႈ၊ ၶူဝ်းၶဵဝ်ၶဝ်ၵေႃႈ ဢမ်ႇလႆႈၵိၼ်ၶဝ်ႈၶဝ်ၶႃႈ။ ပေႃးၵဝ်ၶႃႈလၢတ်ႈၼႆ မၼ်းသိုဝ်ႈသႅတ်ႈတီႈၼႃႇဝႃႈ။ ၽႂ်ၶႂ်ႈလၢတ်ႈဢွမ်ႈၵေႃႈလၢတ်ႈဢွမ်ႈ၊ ၽႂ်ၶႂ်ႈလၢတ်ႈၵူတ်ႉၵေႃႈၵူတ်ႉဢႃႈ၊ ၶႃႈဢမ်ႇမေႃၵူတ်ႉ ၶႃႈလၢတ်ႈသိုဝ်ႈသိုဝ်ႈၼႆႉ။ ၽႂ်ထွမ်ႇလႆႈၵေႃႈထွမ်ႇ ဢမ်ႇထွမ်ႇလႆႈ ၶႃႈဢမ်ႇဝႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ မၼ်းပဵၼ်ဢၼ် သင်ဝႃႈၵူၼ်းမိူင်းၼႆႉ ပေႃးႁဝ်းမႃးတႅၵ်ႈၵၼ်တင်း ဢၼ်မိူၼ်ၸိူင်ႉဝႃႈ မႄႈၼမ်ႉလႄႈပႃၼၼ်ႉ ၵူၼ်းမိူင်းၼႆႉ ပဵၼ်မႄႈၼမ်ႉဢေႃႈ၊ သိုၵ်းၼၼ်ႉ ပဵၼ်ပႃဢေႃႈၼႆ။ သိုၵ်းၼႆႉ မၼ်းယူႇတီႈလဵဝ်ၶႃႈလူး၊ ၵူၼ်းမိူင်းၼႆႉ မၼ်းတေလႆႈယူႇတီႈလဵဝ်။ မိူၼ်ၸိူင်ႉၼင်ႇ ၵႄႈၼမ်ႉဢၼ်ၼႆႉ ပေႃးမၼ်းႁႅင်ႈယဝ်ႉၼႆ ပႃၸွင်ႇတေယူႇလႆႈၶႃႈ၊ ဢမ်ႇယူႇလႆႈၶႃႈ ပီႈၼွင်ႉ။ ပႃၼၼ်ႉတၢႆဢေႃႈ။ ၶဝ်သမ်ႉႁဵတ်းမိူၼ်ၸိူင်ႉၼင်ႇ ၶဝ်မီးၵႃႈမီးၶၼ် မီးၸဝ်ႈမီးၶုၼ်ၼႆၵေႃႈ ၵူၼ်းမိူင်းၼႆႉ ၶႂ်ႈႁဵတ်းသင်ၵေႃႈႁဵတ်း၊ ၶႂ်ႈႁႅမ်တၢႆတီႈလႂ်ၵေႃႈလႆႈ၊ ၶႂ်ႈလူလၢႆၸိူင်ႉႁိုဝ်ၵေႃႈလႆႈ၊ ၶႂ်ႈၵႂႃႇၵၼ်ႉၸၼ်ၼၢင်းယိင်းတီႈလႂ်ၵေႃႈလႆႈ။ ၸႃႉၼႆႉ မၼ်းပဵၼ်ဢၵျၢင်ႉၵႅၵ်ႉၶႃႈ၊ ဢၵျၢင်ႉပႅတ်ႇလၢႆၶႃႈ။ သူတူၺ်းၶႃႈလႄႈ မိူင်းႁဝ်းၼႆႉ ဢဝ်မိူင်း ယွၼ်းၼွမ်းၶႃႈၼႃႈ၊ မိူင်းထႆးၼႆႉ ပေႃးၼႆၸိုင် ၵူၼ်းဢၼ်ႁဵတ်းႁၢႆႉၼၼ်ႉ ပိူၼ်ႈဢဝ်ဢွၵ်ႇၶႃႈ ၵူႈသွင်ႈသွင်ႈၶႃႈ၊ ၵူႈသွင်ႈသွင်ႈၶႃႈ။ ၼင်ႇႁိုဝ်ၵူၼ်းတင်းၵမ်ႇၽႃႇလႄႈ ၵူၼ်းထႆး ပိူၼ်ႈ ပိူၼ်ႈဢၼ်ယူႇၼွၵ်ႈမိူင်းၼႂ်းမိူင်းၼၼ်ႉ ပိူၼ်ႈတေႁူႉၸွမ်းလွင်ႈမိူၵ်ႈလိူင်ႈ ဢၢႆႈဢၼ်ႁဵတ်း ဢီႇဢၼ်ႁဵတ်းမိူၵ်ႈႁဵတ်းလိူင်ႈၼၼ်ႉၼႆႉ ပိူၼ်ႈဢဝ်တၢင်ႇလူင်းၵူႈတီႈၶႃႈ။ တႆးႁဝ်းၶႃႈလႃႇ ပေႃးႁဝ်းဢဝ်တၢင်ႇလူင်း သမ်ႉဝႃႈမၼ်းၸႂ်ႈလွင်ႈတႄႉဢေႃႈ၊ ႁဵတ်းႁႂ်ႈတႆးႁဝ်းၸင်းၵၼ်ဢေႃႈ၊ ႁဵတ်းႁႂ်ႈတႆးၽိတ်းၵၼ်။ ၵူၼ်းဢၢႆႈဢၼ်တၢႆၼၼ်ႉ မၼ်းထုၵ်ႇလီတၢႆယဝ်ႉႁႃႉ၊ ၵႂႃႇယိုဝ်းတၢႆမိူၼ်ၸိူင်ႉၼင်ႇ မၼ်းမီးၵႃႈ မၼ်းမီးၶၼ် မၼ်းမီးဢသၢၵ်ႈ မၼ်းမီးၸိူဝ်ႉၶိူဝ်းပီႈၼွင်ႉ မၼ်းမီးၽႂ်သဵတ်ႈလၢႆမၼ်း မၼ်းၵႂႃႇၵိၼ်ၶဝ်ႈသူႁႃႉ၊ မၼ်းၵႂႃႇလၵ်ႉငိုၼ်းၶူဝ်းၶမ်းသူႁႃႉ၊ ထိုင်လႆႈမႃးယိုဝ်းတၢႆပႅတ်ႈၼၼ်ႉၼႃႇ။ ၶႂ်ႈထၢမ်ၸိူင်ႉၼႆဢႃႈ။ ၶေႃႈတွပ်ႇၵမ်းလိုၼ်းသုတ်း ၶႃႈႁဝ်းထၢမ်ၶႂ်ႈႁူႉၸိူင်ႉၼႆ၊ မႂ်းမီးပီႈၼွင်ႉၸိူဝ်ႉၶိူဝ်းႁႃႉ၊ ပေႃႈမႄႈပီႈၼွင်ႉမႂ်းယူႇၼႂ်းမိူင်းတႆးႁႃႉ၊ ၵဝ်တေမိူဝ်းၽဝ်ပႅတ်ႈႁိူၼ်း ၵဝ်တေမိူဝ်းႁႅမ်တၢႆပႅတ်ႈၸိူဝ်ႉၶိူဝ်းမႂ်း။ ၵႂၢမ်းတွပ်ႇဢၼ်ၼႆႉၼႆႉ ပဵၼ်ၵႂၢမ်းတွပ်ႇဢၼ်ၸၢတ်ႈမႃလႄႈ မႃယင်းတေလႆႈႁွင်ႉမၼ်းဢၢႆႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼႃႈ။ ၶႃႈႁဝ်းဢမ်ႇၸၢင်ႈဢွၵ်ႇတႅၵ်ႈၶႃႈ။ မႃၼႆႉ ၶႃႈႁဝ်းလဵင်ႉၶဝ် မၼ်းၼႆႉ ႁၼ်ပိူၼ်ႈမႃး မၼ်းယင်းႁဝ်ႇဢႃႈ။ တႄႉၶဝ်ၸိူဝ်းၼႆႉ တေၵႂႃႇႁွင်ႉဢီႈသင်ဢႃႈ၊ တေႁွင်ႉၵိုၵ်းဢီႈသင်ဢႃႈ၊ တေႁွင်ႉၵႂၢႆးၵေႃႈ မၼ်းထႆၼႃးလဵင်ႉႁဝ်းဢႃႈ၊ တေႁွင်ႉသတ်းဢီႈသင်လႃႇ ပီႈၼွင်ႉၶဝ်ဢႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းလၢတ်ႈမႃးၸိူင်ႉၼႆၼႆႉ မၼ်းပဵၼ်မႃးၸိူင်ႉႁိုဝ်လႃႇ ၶႃႈႁဝ်းၵေႃႈ ဢမ်ႇပွင်ႇၸႂ်ၼင်ႇၵဝ်ႇ။ သိုၵ်းၶူဝ်းၶဵဝ် ၺွပ်းသိုၵ်းၵူႈတီႈ ၺွပ်းသိုၵ်းၵူႈတၢင်း သမ်ႉထူဝ်းသိုၵ်းၶဝ်ႈမႃးပွတ်းၸၢၼ်းပွတ်းႁွင်ႇၼၼ်ႉ ဢၢပ်ႈပၼ်ပိူၼ်ႈလုမ်းလုမ်းၼၼ်ႉ ဢမ်ႇဢၢႆမႃၵေႃႈ ဢၢႆၵူၼ်းၽွင်ႈၶႃႈလႄႈ ပီႈၼွင်ႉဢိူၺ်း။ ၵမ်းၼႆႉ ပေႃးဝႃႈ ၺွပ်းသိုၵ်းၵႂႃႇ လုၵ်ႈလၢၼ်ပိူၼ်ႈ ဢမ်ႇၶႂ်ႈႁဵတ်း ဢမ်ႇၶႂ်ႈႁဵတ်းၶီႈၶႃႈ ၸုမ်းၸၢဝ်းၶိူဝ်းဢွၼ်ႇ ၸိူင်ႉၼၼ်ၸိူင်ႉၼႆ ၵႂႃႇၺွပ်းဢဝ်ပေႃႈပိူၼ်ႈမႄႈပိူၼ်ႈဢႃႈ ဢသၢၵ်ႈ 60 80 ဢမ်ႇႁူႉ ဢဝ်ၵႂႃႇလဵင်ႉၵႆႇလဵင်ႉမူဢႃႈ။ ၸိူဝ်းၼႆႉၼႆႉ တိုၵ်ႉပဵၼ်ၵူၼ်းယူႇႁႃႉ၊ ၼႂ်းဢွၵ်းဢေႃၼၼ်ႉ တိုၵ်ႉမီးၵႂၢမ်းဝႃႈပဵၼ်ၵူၼ်းယူႇႁႃႉ ၼႆ ၶႂ်ႈထၢမ်တူၺ်းၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉဝႃႈၵဝ်ၶႃႈၽိတ်းဢႃႈ၊ သမ်ႉဝႃႈၵဝ်ၶႃႈၽိတ်းဢႃႈ။ ၵဝ်ၶႃႈၵေႃႈဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ်လႄႈ တီႈဢၼ်ၵဝ်ၶႃႈၽိတ်းၼၼ်ႉ မၼ်းမီးဢီႈသင်။ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်ထိုင် ၼႂ်းၸုမ်းသိုၵ်းၶူဝ်းၶဵဝ် SSPP ဢိတ်းၼိုင်ႈၶႃႈ။ ၼႂ်းၼႃႈတီႈပွတ်းႁွင်ႇၼႆႉ သူဝႃႈပဵၼ်ၼႃႈတီႈသူၵုမ်းၵမ်၊ ၼႃႈတီႈသွၼ်ႉၵူၼ်းမိူင်း တေလႆႈႁၢပ်ႇလၢႆဝႃႇလၢႆၵၢၼ်း။ ၼႂ်းဝၼ်းမိူဝ်ႈၼႆႉ RCSS ဢမ်ႇယူႇယဝ်ႉ ၸွင်ႇလႆႈႁၢပ်ႇလၢႆဝႃႇလၢႆၵၢၼ်းႁိုဝ်လႃႇ ၼႂ်းဝၼ်းမိူဝ်ႈၼႆႉ။ ၵူဝ်းၵၢင်ႉၵေႃႈယွၼ်း၊ သိုၵ်းၶၢင်ၵေႃႈယွၼ်း၊ သိုၵ်းလွႆၵေႃႈယွၼ်း၊ သိုၵ်းဝၢၼ်ႈႁႆးၵေႃႈယွၼ်း။ ၼိုင်ႈ ၵူဝ်းၵၢင်ႉ၊ သွင် သိုၵ်းလွႆ၊ သၢမ် သိုၵ်းၶၢင်၊ သီႇ သိုၵ်းဝၢၼ်ႈႁႆး။ ၸၢၼ်ႈၼႆႉ ၵူၼ်းမိူင်းဢမ်ႇလႆႈတုၵ်ႉၶၼေႃႈ၊ ၸၢၼ်ႈၼႆႉ ၵူၼ်းမိူင်းဢမ်ႇလႆႈတူၵ်းၵိၼ်းၼေႃႈ။ သီႇၸုမ်းယွၼ်းၵိၼ် ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇလႆႈတုၵ်ႉၶၼေႃႈ။ RCSS ၸုမ်းလဵဝ်ၶဝ်ႈမိူဝ်းၼႆႉ ၵူၼ်းမိူင်းလႆႈႁၢပ်ႇလၢႆဝႃႇလၢႆၵၢၼ်း ၼႂ်းၼႃႈတီႈ RCSS ၵုမ်းၵမ်ၼႆႉ သိုၵ်းၸုမ်းလႂ်ဢမ်ႇလႆႈမႃးၵဵပ်းၶွၼ်ႇ။ သမ်ႉမႃးၵဵပ်းၶွၼ်ႇ ၼႂ်းၼႃႈတီႈဢၼ် SSPP ၶဝ်ၵုမ်းၵမ်မၼ်းၼႃႇ။ မိူဝ်ႈလဵဝ် SSPP ထွႆမူတ်းယဝ်ႉ။ ပဵၼ်ၸိူင်ႉႁိုဝ်လႃႇ။ ဢၼ်ဝႃႈၼႂ်းၼႃႈတီႈသူၵုမ်းၵမ်ပွတ်းႁွင်ႇ ၵူၼ်းမိူင်းဢမ်ႇလႆႈႁၢပ်ႇလၢႆဝႃႇလၢႆၵၢၼ်း ၼႂ်းၼႃႈတီႈသွၼ်ႉၼၼ်ႉ မိူဝ်ႈလဵဝ်တႄႉ ဢမ်ႇလႆႈႁၢပ်ႇသွင်ဝႃႇ ဢမ်ႇလႆႈႁၢပ်ႇသွင်ၵၢၼ်းၼႆႉ သီႇဝႃႇသီႇၵၢၼ်းပုၼ်ႉၼႃႇ ၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ဝႆႉၶႃႈလႃႇ။ ဢၼ်ၼႆႉ ၶႃႈႁဝ်းဢဝ်မႃးတီႈ ၶၢဝ်ႇၵူၼ်းမိူင်းတီႈၼိုင်ႈ၊ ၵူၼ်းပိုၼ်ႉတီႈ ဝဵင်းသႅၼ်ဝီ လၢတ်ႈတီႈ ၽူႈသိုဝ်ႇၶၢဝ်ႇဝႃႈ လွင်ႈတၢင်းမၼ်းပဵၼ်ၼႆႉ သိုၵ်းလွႆသၢမ်ၵေႃႉ ဢၼ်တႃႇသူဝ်းပေႇ ဢွၼ်ႁူဝ်မႃးၼႆႉ ၶဝ်ၶဝ်ႈမႃးၼႂ်းဝၢၼ်ႈသေ မႃးယွၼ်းၽၵ်းၶဵဝ် တီႈပူႇၵႄႇၵဵပ်းပၼ်ယဝ်ႉ ၶဝ်ပႆႇမိူဝ်းၵႂႃႇသိုဝ်ႉပီႇယႃႇ မႃးၼင်ႈၵိၼ်တီႈႁိူၼ်းပူႇၵႄႇ ၵမ်းၼႆႉ ၶဝ်ဝႃႈပူႇၵႄႇ မိူဝ်ႈၽုၵ်ႈၼႆႉ ၶဝ်တေႁွင်ႉၵူၼ်းသိုၵ်းၶဝ် မႃးလႄႇထိူၼ်ႇ 15 ၵေႃႉ ႁႂ်ႈပူႇၵႄႇ ႁႃၵူၼ်းၼႄတၢင်းပၼ်။ ပူႇၵႄႇလၢတ်ႈဝႃႈ ယၢမ်းလဵဝ် ၵူၼ်းပဵၼ်ၶၢဝ်းႁဵတ်းၵၢၼ် ဢမ်ႇမီးၽႂ်တၼ်းၵွပ်ႈၼႆလႄႈ လႅပ်ႈတေဢမ်ႇလႆႈ။ ၶဝ်ၶိုၼ်းဝႃႈ သင်ဢမ်ႇႁႃပၼ်လႆႈ ႁဝ်းတေၶဝ်ႈမႃးၼႂ်းဝၢၼ်ႈသူသေ ဢဝ်ၵႆႇသူၵိၼ်။ ပူႇၵႄႇဝႃႈ ၸိူင်ႉၼႆတႄႉ ဢမ်ႇလီပဵၼ်ယူဝ်ႉ လၢတ်ႈၸိူင်ႉၼၼ်ၵေႃႈ သိုၵ်းလွႆသၢမ်ၵေႃႉၼႆႉ ပေႃႉထုပ်ႉပူႇၵႄႇၶႃႈဢေႃႈ ဝႃႈၼႆ။ ပူႇၵႄႇဝၢၼ်ႈမႂ်ႇၼမ်ႉႁူးပွတ်းၼႆႉ ၸိုဝ်ႈႁွင်ႉ လုင်းၽူင်း ဢႃႇယု 43 ပီ ယၢမ်းလဵဝ် မၢတ်ႇၸဵပ်းဝႆႉ ႁူဝ်တႅၵ်ႇ ၼႃႈၵႆႉ ၶႃၸဵပ်း ဢူၵ်းၸဵပ်း တႃၶွၼ်ၼိုင်ႈ ဢမ်ႇမိုၼ်းလႆႈ။ တေႃႈလဵဝ် ယူတ်းယႃတူဝ်ဝႆႉတီႈဝၢၼ်ႈ လႆႈႁူႉၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ သိုၵ်း SSPP ၶူဝ်းၶဵဝ်ဢိူၺ်း၊ ၼႃႈတီႈပိူၼ်ႈတႄႉ ဢမ်ႇသွၼ်ႉယဝ်ႉ၊ မိူဝ်ႈလဵဝ်တႄႉ ပိူၼ်ႈဢဝ်ငူးၵွင်ႈမႃးသွင်ႇၵူၼ်းမိူင်းၶႃႈဢေႃႈ။ ၸွင်ႇၵူၼ်းမိူင်းလႆႈႁၢပ်ႇလႆႈဝႃႈ လၢႆၵၢၼ်ၶႃႈ သိုၵ်းၶူဝ်းၶဵဝ် SSPP ဢၼ်ဢွၵ်ႇၶၢဝ်ႇ ဢၼ်မႃးလၢတ်ႈဝႃႈ သိုၵ်းၶူဝ်းလၢႆး ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ဝႃႈၼၼ်ႉ ၼႂ်းမၢၵ်ႇတႃသူၼၼ်ႉ ဢဝ်ဢီႈသင်ႁဵတ်းၶႃႈ။ ဝႃႈလႃႈၵေႃႈ ၵမ်ႈၽွင်ႈ ဢၼ်ပဵၼ်ၵူၼ်းလူင်ၼၼ်ႉ မႃးၽႃႇဢဝ်မၢၵ်ႇၶႆႇႁမ်ႇမႃ ၵႂႃႇသႂ်ႇဝႆႉၼႂ်းဢွင်ႇတႃသူ ဢဝ်ဢွင်ႇတႃသူၼၼ်ႉ ၵႂႃႇပိုတ်ႇပၼ်မႃၵိၼ်ၶႃႈႁႃႉတေႃႈ။ ႁႃႉ ၶႂ်ႈထၢမ်ၶႃႈ။ ၵူၼ်းမိူင်းၼႆႉ ဢမ်ႇမီးဢီႈသင် ဢမ်ႇမီးတၢင်းၽိတ်းသင်ၵေႃႈ တေလႆႈပေႃႉထုပ်ႉ တေလႆႈႁဵတ်းၸိူင်ႉၼႆ။ ၶဝ်ႁဵတ်းၵၢၼ်ၵေႃႈ ၵူၼ်းလူဝ်ႇႁဵတ်းၵၢၼ်ၸႂ်ႈႁႃႉ။ ၶဝ်ပဵၼ်သိုၵ်းၼႃႇ တီႈလႂ်ၶဝ်ဢမ်ႇႁၼ် တီႈလႂ်ၶဝ်ဢမ်ႇႁွတ်ႈ ၶဝ်တေႁဵတ်းႁႂ်ႈသင်သိုၵ်း ၸွင်ႇၸႂ်ႈၼႄႇ။ သိုၵ်းၶူဝ်းၶဵဝ် SSPP တွပ်ႇပၼ်ၵူၼ်းမိူင်းဢိတ်းၶႃႈလႄႈ ၼႂ်းဝၼ်းမိူဝ်ႈၼႆႉ။ သိုၵ်းၵူၼ်းမိူင်းဢၼ်ဝႃႈၼၼ်ႉ ၶဝ်ယင်းႁႄႉၵင်ႈပၼ်ၵူၼ်းမိူင်းဢေႃႈ။ သူသမ်ႉပဵၼ်သိုၵ်းဢီႈသင်လႃႇ၊ ပဵၼ်သိုၵ်းႁပ်ႉၸၢင်ႈ ပဵၼ်သိုၵ်းၶီႈၶႃႈ ထွမ်ႇၵႂၢမ်းသင်ႇပႃႈတႂ်ႈဝႃႉ ႁဵတ်းတႃႇၵူၼ်းမိူင်းတိၵ်းတိၵ်း ႁဵတ်းတႃႇၸုမ်းဝႃႉတိၵ်းတိၵ်းၵူၺ်းယဝ်ႉၼႄႇ။ ၼႂ်းဝၼ်းမိူဝ်ႈၼႆႉ သိုၵ်းသူဢမ်ႇမီးၼမ်ယဝ်ႉ။ ၸႃႉဢၼ်ပွင်ႇၸႂ်ၵေႃႈ ၶၢႆႉဢွၵ်ႇတိၵ်းတိၵ်းယဝ်ႉ၊ ၸႃႉဢၼ်ၶၢႆႉဢွၵ်ႇပႆႇလႆႈၵေႃႈ တိုၵ်ႉတေဝူၼ်ႉၵွင်ႈ ႁဝ်းတေလႆႈတၢႆမိူဝ်ႈလႂ် ႁဝ်းတေလႆႈပူၼ်ႉၸၢတ်ႈတုၵ်ႉၶႁဝ်းမိူဝ်ႈလႂ်ၼႆ ၶဝ်ဝူၼ်ႉၼႂ်းၸႂ်ဝႆႉတႃႇသေႇၶႃႈဢေႃႈၼႆ။ ၵူၼ်းဢွၼ်ႇၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်သိုၵ်းဝႃႉဢွၼ်ႁူဝ်ထူဝ်းၼႃႈ လူင်းမႃးထိုင်ၼမ်ႉၸၢင် ၵုၼ်ႁဵင်ၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ တွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈတႅၵ်ႇလႅင်းၶႃႈလႄႈ။ တွပ်ႇပၼ်ႁႂ်ႈတႅၵ်ႇလႅင်းၶႃႈ။ ယႃႇပေၵူဝ် ယႃႇပေၶီ ယႃႇပေငဝ်။ ပေႃးတေဢဝ်လွင်ႈသိုဝ်ႈသိုဝ်ႈၼၼ်ႉ ၶႃႈႁဝ်းတေႁဵတ်းပၼ်ဝႆႉ ယၢပ်ႇၶႃႈ။ ဢၼ်ၼႆႉၵေႃႈ မႃးထႅင်ႈ ဢၢႆႈလၢႆး ပေႃးႁဝ်းၶႂ်ႈလႆႈငမ်းယဵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၢႆႈလၢႆး ပေႃးႁဝ်းၶႂ်ႈလႆႈငမ်းယဵၼ်ၼႆ ႁဝ်းႁူမ်ႈၸွမ်းသူႁိုင်ယဝ်ႉ သူတိုၵ်ႉငိူဝ်ႈ ႁေဢွၵ်ႇလိၵ်ႈ ငမ်းယဵၼ် ထၢင်ႇႁဝ်းတေႁူမ်ႈသူယူႇလႃႇ ဝႃႈ ဢမ်ႇပေႉႁဝ်းလႆႈၵေႃႈ လႅၼ်ႈပၢႆႈ ဢႅင်ႇၵႅင်ႇႁႅင်ႈလူးဝႃႈ လူဝ်ႇၵႂၢမ်းၼမ်ႁဵတ်း လူဝ်ႇၵႂၢမ်းၼမ်ႁဵတ်းႁင် ဢွၵ်ႇသူၵေႃႈ ဢမ်ႇလၵ်းလီ ႁဝ်းတေပတ်ႉႁႂ်ႈၶီႈလၢႆးသူ ပေႃးလၼ်ႇထႅင်ႈၵမ်းၵွၼ်ႇဢေႃႈ။ ၸႄႈဝဵင်းၵုၼ်ႁဵင် ၸွမ်းသၢပ်ႇသၢႆၼမ်ႉပၢင်ၼႆႉ SSPP SSA ၶူဝ်းၶဵဝ် ႁဝ်းတေသိမ်းဢဝ် တေႃႇထိုင် လူင်းၸၢပ်ႈၼမ်ႉၶူင်းပုၼ်ႉဢေႃႈ။ လၢတ်ႈၼႄသူဝႆႉ ႁႂ်ႈသူလႆႈႁဵၼ်းၶူဝ်း ပႂ်ႉပၢႆႈထႃႈ ဢွၼ်တၢင်း ၵူဝ်ၶီႈသူလၼ်ႇ ဢမ်ႇတၼ်းလႅၼ်ႈပၢႆႈ လွတ်ႈဢိူဝ်ႈၼႃႈ ဢၢႆႈလၢႆးၶီႈႁႄႈ။ ၼႆႉႁႃႉ ၵူၼ်းဢွၵ်ႇၶၢဝ်ႇ ၽၢႆႇ SSPP ဢၼ်သူလႆႈဢဝ်တၢင်ႇလူင်းၼႂ်းပွတ်းလၢႆးၶႃႈၸိူဝ်းၼႆႉၼႄႇ တေၸႃႉသူထူဝ်းလူင်းမႃးၵေႃႈ ဢမ်ႇၸႂ်ႈႁႃႉ။ ဢၼ်သူဢဝ်တၢင်ႇလူင်းဝႃႈ ၺွပ်းလႆႈသိုၵ်းၶူဝ်းလၢႆး ၶူဝ်းလၢႆးတၢႆၵၼ်ၼၼ်ႉၵၼ်ၼႆၼႄႇ ၸွင်ႇမီးၼႄႇ။ ၺွပ်းၵူၼ်းမိူင်းၽဝ်ၾႆးဝႃႈ ၺွပ်းၵူၼ်းမိူင်းယၢင်ႈၾႆးဝႃႈ ၵူၼ်းမိူင်းမိူဝ်းၸႂ်းသူၼ် တူၺ်းဝူဝ်းတူၺ်းၵႂၢႆးၵေႃႈ ယိုဝ်းတၢႆပႅတ်ႈ ဢၼ်ၼၼ်ႉၵေႃႈ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉ ဢၼ်သူတၢႆၼၼ်ႉ မီးၵူႈဝၼ်းၵူၺ်းၵႃႈ ပိူၼ်ႈဢဝ်လူင်း ပိူၼ်ႈၶႂ်ႈႁႅင်းၸႂ်တႆးတူၵ်းလႄႈ ပိူၼ်ႈဢဝ်တၢင်ႇလူင်းၵူၺ်း။ ဢမ်ႇၸႂ်ႈဝႃႈပိူၼ်ႈမီးလွင်ႈၸိူဝ်းၼႆႉ။ ဢၼ်ဢဝ်တၢင်ႇလူင်းလႄႈ လုတ်ႈဢွၵ်ႇမႃးၸိူဝ်းၼၼ်ႉ ဢမ်ႇၸႂ်ႈသိုၵ်းၶူဝ်းၶဵဝ်ဢဝ်တၢင်ႇလူင်း၊ ပဵၼ်သိုၵ်းဝႃႉဢဝ်တၢင်ႇလူင်း။ ၼင်ႇႁိုဝ်ပိူၼ်ႈတေၸင်းသိုၵ်းၶူဝ်းၶဵဝ်ႁၢဝ်ႈႁႅင်းလႄႈ ၼင်ႇႁိုဝ်ဝႃႉတေသင်ႇၶဝ်ငၢႆႈၼၼ်ႉ တေၸႂ်ႉၶဝ်ငၢႆႈၼၼ်ႉၼႆ ပိူၼ်ႈၵေႃႈဢဝ်ဢၼ်ၼႆႉမႃးႁဵတ်းႁႂ်ႈ ပေႃးၵူၼ်းမိူင်းၸင်းၶဝ် ၶဝ်ၵေႃႈတေလႆႈၸင်းၶိုၼ်းၵူၼ်းမိူင်း တေလႆႈႁဵတ်းႁၢႆႉႁဵတ်းမိူၵ်ႈတေႃႇၵူၼ်းမိူင်းၼႆ သိုၵ်းၶူဝ်းၶဵဝ် SSPP ဝူၼ်ႉဢမ်ႇပွင်ႇတီႈၼႆႈၶႃႈ။ ၶဝ်ဝူၼ်ႉဢမ်ႇပွင်ႇတီႈၼႆႈဢိတ်း ၶဝ်တိုၼ်းဝူၼ်ႉဢမ်ႇပွင်ႇႁႂ်ႈဢိတ်း။ ပိူၼ်ႈႁဵတ်း ဢၼ်ၵေႃႈႁႅမ်ပိူၼ်ႈတၢႆၼၼ်ႉ ဢမ်ႇၸႂ်ႈသိုၵ်းၶူဝ်းၶဵဝ်ဢဝ်တၢင်ႇလူင်းၶႃႈ၊ ပဵၼ်သိုၵ်းဝႃႉဢဝ်ပွႆႇမႃးၵမ်းဢိတ်းၵမ်းဢိတ်းၶႃႈ။ ပေႃးဝႃႈလွင်ႈမၼ်းတေယဵၼ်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 မႃးၼႆ ၶလိပ်ႉၼၼ်ႉဢွၵ်ႇမႃး လွင်ႈဢၼ်ၶဝ်ႁဵတ်းမိူၵ်ႈႁဵတ်းလိူင်ႈၼၼ်ႉဢွၵ်ႇမႃးထႅင်ႈ ၼင်ႇႁိုဝ်ၵူၼ်းမိူင်းၼၼ်ႉတေဢမ်ႇမီးတီႈ လိုမ်းလႆႈ တေၸင်းၵူၼ်းမိူင်းၵႂႃႇ တေၸင်းသိုၵ်းၶူဝ်းၶဵဝ် SSPP ၼင်ႇႁိုဝ်သိုၵ်းၶူဝ်းၶဵဝ် SSPP ၵေႃႈ တေၸင်းၵူၼ်းမိူင်းၼၼ်ႉ သိုၵ်းဝႃႉပိူၼ်ႈပေႃးဝၢင်းၽႅၼ်ဝႆႉမႃးႁိုင်ၼႃႇယဝ်ႉ။ သိုၵ်းၶူဝ်းၶဵဝ် SSPP ဢမ်ႇပႆႇပွင်ႇၸႂ်တီႈၼႆႈထႅင်ႈဢႃႈ၊ သမ်ႉပႆႇပွင်ႇၸႂ်ထႅင်ႈတီႈၼႆႈ။ ၵွပ်ႈၼၼ်လႄႈ လုၵ်ႈလၢၼ်တႆးႁဝ်း မွႆးၸွမ်းသိုၵ်းၶူဝ်းၶဵဝ်ၼႆႉ ၼပ်ႉႁူဝ်ႁဵင်မၼ်းမႃးယဝ်ႉၶႃႈ။ ၼပ်ႉႁူဝ်ႁဵင်မၼ်းမႃးယဝ်ႉ။ လုၵ်ႈဢွၼ်ႇဢဝ်ၵႂႃႇသူင်ႇပၼ်ဝႃႉပၢင်သၢင်း၊ ၵူၼ်းၸၢႆးၼုမ်ႇဢၼ်ပေႃးႁဵတ်းသိုၵ်း ဢၼ်မေႃယိုဝ်းၵွင်ႈ ဢဝ်ၵႂႃႇတၢႆၼႃႈသိုၵ်း။ ႁၼ်ၵၼ်လၢႆၵေႃႉဢမ်ႇၸႂ်ႈၶႃႈ၊ ႁၼ်တႂ်ႈတႃလၢႆၵေႃႉဢမ်ႇၸႂ်ႈၶႃႈ။ တူၺ်းလႄႈ ၸဝ်ႈသိုၵ်းလူင်ၸၢႆးပီးႁႃႉ ၸၢႆးသင်ဢႃႈ ဢၼ်ၵႂႃႇၶျႃႉသိုၵ်းၶူဝ်းၶဵဝ် ၵႂႃႇသွင်ၵေႃႉ ၵိုတ်းၵေႃႉၼိုင်ႈ။ ၵေႃႉဢၼ်တၢႆၼၼ်ႉ ဢမ်ႇၸႂ်ႈဝႃႈ မၢၵ်ႇၵွင်ႈၶဝ်ႈၼႃႈၽၢၵ်ႇမၼ်း၊ မၢၵ်ႇၵွင်ႈၶဝ်ႈတၢင်းၵွင်ႇၵေႃႈမၼ်းၶႃႈၼၼ်ႉ။ ၸဝ်ႈသိုၵ်းလူင်တၢၼ်းဢွင်ႇ မၢၵ်ႇၵွင်ႈဢမ်ႇလႆႈၶဝ်ႈၼႃႈၽၢၵ်ႇ၊ မၢၵ်ႇၵွင်ႈၶဝ်ႈတၢင်းလင်ၶႃႈၼၼ်ႉ။ ၸွင်ႇပႃႈလႆႈႁူႉၶႃႈ။ ႁဝ်းမႃးတူၺ်းလႄႈ ပေႃးသူပီႈၼွင်ႉၵူၼ်းမိူင်းတႆး မေႃထတ်းသၢင်လႄႈ မေႃၸွမ်းတူၺ်း ပေႃးၼႆ သူၸဝ်ႈတိုၼ်းတေႁူႉၵမ်းလဵဝ်ဢႃႈ။ ပိူၼ်ႈဝၢင်းၽႅၼ်ဝႆႉပၼ်ႁဝ်းၸိူင်ႉႁိုဝ်၊ ပိူၼ်ႈဝၢင်းၽႅၼ်ဝႆႉပၼ်ႁဝ်းၸိူင်ႉႁိုဝ်၊ ၼႂ်းၸုမ်းၶူဝ်းၶဵဝ်ၼႆႉ ပိူၼ်ႈႁဵတ်းပၼ်ႁဝ်းၼႆႉၸိူင်ႉႁိုဝ်ၼႆ ၶဝ်ပေႃးႁူႉၼႃႇ။ တူၺ်းၶႃႈလႄႈ ၵမ်းၼႆႉ ပိူၼ်ႈတေႁဵတ်းႁႂ်ႈၸင်းထႅင်ႈ ၸဝ်ႈၽူင်းၼုမ်ႇ ပဵၼ်လုၵ်ႈၸၢႆးၸဝ်ႈပၢင်ႇၾႃႉ။ ပိူၼ်ႈသူင်ႇၵႂႃႇတၢင်းထုင်ႉမၢဝ်းယဝ်ႉ ၵမ်းၼႆႉ သူင်ႇၵႂႃႇတၢင်းထုင်ႉမၢဝ်း ႁႂ်ႈၵႂႃႇၵဵပ်းသိုၵ်းၶဝ် ႁၢဝ်ႈႁႅင်းႁႅင်း တၢင်းထုင်ႉမၢဝ်းဢႃႈ။ တၢင်းထုင်ႉမၢဝ်းၼႆႉ ပိူၼ်ႈဢမ်ႇယွမ်းၼႃႇ၊ ပိူၼ်ႈပျႃႉသၼ်ႇတႃႉၼႄၵၢင်ၸႂ်ၼႃႇ၊ ပိူၼ်ႈၽွမ်ႉၵၼ်တႃႇတေၽၼ်းပႅတ်ႈၼၼ်ႉၼႃႇ၊ တႃႇတေတိုၵ်းလိုပ်ႈပႅတ်ႈၼၼ်ႉၼႃႇ၊ ပိူၼ်ႈဢမ်ႇဢဝ်ၼၼ်ႉၼႃႇ သိုၵ်းဝၢၼ်ႈႁႆး။ ပိူၼ်ႈဢဝ်ၼၼ်ႉၼႃႇ သိုၵ်းဝၢၼ်ႈႁႆးၵမ်းၼႆႉ။ ပေႃးပိူၼ်ႈဢမ်ႇဢဝ် ပိူၼ်ႈပျႃႉသၼ်ႇတႃႉၼႄၵၢင်ၸႂ်ယဝ်ႉၵမ်းၼႆႉ မၼ်းတေၸဵပ်းၸႂ်မႃးၼႃႇ။ ၵမ်းၼႆႉ ပေႃးမၼ်းဝူၼ်ႉဢမ်ႇပွင်ႇၶႃႈၼႃႇ၊ ပေႃးၸဝ်ႈၽူင်းၼုမ်ႇၼႆႉ ဝူၼ်ႉဢမ်ႇပွင်ႇပေႃးၼႆၸိုင် ႁဵတ်းၸိူင်ႉႁိုဝ်လႃႇၼႆ မၼ်းၵေႃႈတေမီးတၢင်းၸဵပ်းၸႂ်။ ၵူၼ်းထုင်ႉမၢဝ်းၼႆႉ ဢမ်ႇၼပ်ႉယမ်ၵဝ် ဢမ်ႇၵဵင်ႇၸႂ်ၵဝ် ဢမ်ႇၵူဝ်ၵဝ်ၼႆ ၵဝ်တေႁဵတ်းႁႂ်ႈၶဝ်ႁူႉၵႂႃႇ။ ၵမ်းၼႆႉ ၵေႃႉဢၼ်ဢွၼ်ႁူဝ်ထူဝ်းၼႃႈၼၼ်ႉ ပေႃးဢမ်ႇၽွမ်ႉၵၼ်တင်းမူႇဝၢၼ်ႈပေႃးၼႆၸိုင် မၼ်းတေသင်ႇႁႂ်ႈလုၵ်ႈၼွင်ႉတပႄးၵႂႃႇယိုဝ်းတၢႆပႅတ်ႈလႃႈ၊ ၵႂႃႇၽဵဝ်ႈပႅတ်ႈလႃႈ။ ၵမ်းၼႆႉ ၼိုင်ႈမၼ်းႁဵတ်း ၼိုင်ႈမၼ်းႁဵတ်း ၵူၼ်းမိူင်းၵေႃႉၼိုင်ႈတေၸင်းမၼ်းၼႃႇ။ ၼိုင်ႈပိူၼ်ႈၸင်းမၼ်း မၼ်းၵေႃႈတေၼိုင်ႈႁဵတ်းတိၵ်းတိၵ်းဢႃႈ ၵမ်းၼႆႉ။ ဢၼ်ၼႆႉဢႃႈ ဝႃႉပိူၼ်ႈဝၢင်းၽႅၼ်ဝႆႉပၼ်တႆးႁဝ်း ႁႂ်ႈႁဝ်းၼင်ႇၵၼ်မၢင်ၵၼ်တၢႆၵူၺ်း ပိူၼ်ႈဢမ်ႇလူဝ်ႇလႆႈလူင်းမိုဝ်းသင်ၵၼ်မႃးၼၼ်ႉ။ ပီႈၼွင်ႉၶဝ်ဝူၼ်ႉတူၺ်းလႄႈ တွင်ႇမၢၼ်ႇ တွင်ႇၸႂ်ႈ။ ပေႃးဢမ်ႇၸႂ်ႈၵေႃႈ လၢတ်ႈဝႃႈဢမ်ႇၸႂ်ႈၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ပေႃးၸႂ်ႈၵေႃႈၸႂ်ႈ ပေႃးဢမ်ႇၸႂ်ႈၵေႃႈ ဢမ်ႇလူဝ်ႇလၢတ်ႈဝႃႈဢမ်ႇၸႂ်ႈၼၼ်ႉၼႃႇ။ ဢၼ်သူၸဝ်ႈဝႃႈဢမ်ႇၸႂ်ႈၼၼ်ႉ လွင်ႈလႂ်။ ပိူၼ်ႈဝၢင်းၽႅၼ်ပၼ်ႁဝ်းတႃႇၼႆႉၼႆ ၵူၼ်းလူင်သိုၵ်းဝၢၼ်ႈႁႆး ၵျွၵ်ႉဢမ်ႇလႆႈၶႃႈ။ ဢမ်ႇယွမ်းမႃႇၼႃႉ ဢၢႆ တၢင်းဢၢႆၶဝ် ဢမ်ႇယွမ်းၶႃႈ။ သင်ဝႃႈၶဝ်ယွမ်းပဵၼ်ႇၸႂ် မႃးပၼ်တၢင်း ပၢႆႈဢဝ်တီႈၼၼ်ႈ လူင်းမႃးတီႈၵတ်းတီႈယဵၼ် ၵူၼ်းမိူင်းတေပၼ်ႁႅင်းၶဝ်ထႅင်ႈၶႃႈၼေႃႈ။ ၵူၼ်းမိူင်းတေယုၵ်ႉယွင်ႈၶဝ်ထႅင်ႈၶႃႈၼေႃႈ။ ယႃႇဝႃႈပိူၼ်ႈတေဢၢမ်းၼမ်ႉငိူဝ်ႈၶဝ် ပိူၼ်ႈယုၵ်ႉယွင်ႈဝႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈၸႅတ်ႈၸၢင်ႇ ၸိူင်ႉၼၼ်ၶႃႈၼေႃႈ။ ၸွင်ႇၸႂ်ႈၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ်။ ၸွင်ႇမိူၼ်ၸိူင်ႉ ဢၼ်ၵဝ်ၶႃႈပဵၼ်တူဝ်တၢင်ၵူၼ်းမိူင်းတႆးႁဝ်းၶႃႈ ဢွၵ်ႇမႃးလၢတ်ႈၼႆႉ ၸွင်ႇမႅၼ်ႈၶႃႈ။ ဢေႃႈ ၸႂ်ႈၶႃႈ။ ပဵၼ်ၸိူင်ႉႁိုဝ်လႃႇ။ ၼင်ႇႁိုဝ်တႆးတေၸင်းၵၼ် ၼင်ႇႁိုဝ်တႆးတေဢဝ်ၵၼ်တၢႆၼၼ်ႉၼႆႉ ပိူၼ်ႈပေႃးဝၢင်းၽႅၼ်ပၼ်ႁဝ်းမူတ်းယဝ်ႉ။ ၵူၺ်းၵႃႈ ႁဝ်းဢမ်ႇပႆႇႁူႉ ႁဝ်းဢမ်ႇပႆႇပွင်ႇၸႂ်တီႈၼၼ်ႈၵူၺ်း။ ပေႃးႁဝ်းပွင်ႇၸႂ်တီႈၼႆႈၼႆၸိုင် ၼႂ်းသိုၵ်းၶူဝ်းၶဵဝ်ၼၼ်ႉ သူမီးၵူၼ်း 50 ၵေႃႉ သူတိုၼ်းတေယူႇၽၢႆႇၵူၼ်းမိူင်းဢႃႈ။ သူမီး 100 ၵေႃႉ သူတိုၼ်းတေယူႇၽၢႆႇၵူၼ်းမိူင်းဢႃႈ။ သူမီး 1000 ၵေႃႉ သူတိုၼ်းတေယူႇၽၢႆႇၵူၼ်းမိူင်းဢႃႈ။ သူဢမ်ႇႁူႉတီႈၼႆႈ ၵူၼ်းလူင်သူသႂ်ႇႁၢႆႉ လွၵ်းလၢႆးပၢႆႉ လွင်ႈဢၼ်ဢမ်ႇလီသႂ်ႇၶူဝ်းလၢႆးႁေ ၶိုၼ်းၼႄသဵၼ်ႈတၢင်းဢၼ်ဢမ်ႇမၢၼ်ႇမႅၼ်ႈ ၼိူဝ်သူၼၼ်ႉ ႁႂ်ႈလဵပ်ႈႁဵၼ်းၽွင်ႈ ႁႂ်ႈတူၺ်းၽွင်ႈ လွင်ႈၸိူဝ်းၼႆႉ မၼ်းမႅၼ်ႈႁိုဝ်ဢမ်ႇမႅၼ်ႈၼႆ ၶႃႈႁဝ်းလဵပ်ႈႁဵၼ်းမႃးလႄႈ ၶႃႈႁဝ်းၸင်ႇႁူႉ။ ၵူၼ်းတီႈဢၼ်ပိူၼ်ႈယႂ်ႇႁႄႁဝ်း ဢၼ်ပိူၼ်ႈၶႂ်ႈလၢတ်ႈၼႄႁဝ်း ဢၼ်ပိူၼ်ႈၸီႉၼႄသဵၼ်ႈတၢင်းႁဝ်းၼၼ်ႉ ပိူၼ်ႈမီးၶႃႈဢေႃႈ။ ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းလႂ် ဢၼ်ပိူၼ်ႈပၼ်တၢင်းႁၼ်ထိုင် ဢၼ်ပိူၼ်ႈမီးပၢႆးပိၺ်ႇၺႃႇႁေ ပိူၼ်ႈဢမ်ႇၶႂ်ႈဢွၵ်ႇမႃးလၢတ်ႈၼၼ်ႉ ပိူၼ်ႈလၢတ်ႈၼႄႁဝ်းၶႃႈဢေႃႈ။ ပိူၼ်ႈၸီႉၼႄသဵၼ်ႈတၢင်းႁဝ်းၶႃႈဢေႃႈ။ ပိူၼ်ႈၸီႉၼႄသဵၼ်ႈတၢင်းႁဝ်းၶႃႈ။ ပေႃးဢမ်ႇမီးၵေႃႉၸီႉၼႄသဵၼ်ႈတၢင်းလႄႈ ဢမ်ႇမီးၵေႃႉဢၼ်ဢဝ်ၶၢဝ်ႇ ၼႂ်းပိုၼ်ႉတီႈၼၼ်ႉ လၢတ်ႈၼႄႁဝ်းၼႆ ႁဝ်းတေမႃးၼင်ႈႁေလၢတ်ႈ တႃၵဝ်ၶႃႈဢမ်ႇၸႂ်ႈတႃထိပ်ႉလူး၊ တႃၵဝ်ၶႃႈဢမ်ႇလႆႈမီးမၢၼ်ႇပွင်ႇလူး တေႁႂ်ႈႁူႉ ဢမ်ႇၸႂ်ႈၶႃႈၼႄႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ် ၵူၼ်းမိူင်းတႆးႁဝ်းၶဝ် ႁႂ်ႈပွင်ႇၸႂ်ၵၼ်ဝႆးဝႆးသေၵမ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေယွၼ်းၵိုတ်းလိုဝ်ႈဝႆႉတီႈၼႆႈ။ ဝၼ်းတၢင်းၼႃႈ ၶႃႈႁဝ်းတေမႃးလူင်းလၢႆႉသူတ်းၼႄ ပီႈၼွင်ႉႁဝ်းၶဝ် ၵႂႃႇထႅင်ႈၵူႈၶိင်ႇၵူႈၶၢဝ်း။ ပေႃးဝႃႈဝၢၼ်ႈမိူင်းႁဝ်းၶႃႈၵတ်းယဵၼ် ၵဝ်ၶႃႈတေယွၼ်းၵိုတ်းလိုဝ်ႈ။ သင်ဝႃႈမိူင်းႁဝ်းၶႃႈ တိုၵ်ႉပဵၼ်ၽိုၼ်းပဵၼ်ၾႆးၸိူင်ႉၼႆ ၵဝ်ၶႃႈတေမႃးၼင်ႈသေမီးၶႃႈ ၵဝ်ၶႃႈတေမႃးၼင်ႈသေလၢတ်ႈဢွၵ်ႇၶၢဝ်ႇ ၶၢဝ်းယၢမ်းဢၼ်ၵဝ်ၶႃႈတၼ်းတၼ်းၼၼ်ႉ ယွၼ်းႁႅင်းၸႂ်တီႈပီႈၼွင်ႉႁဝ်းၶဝ်ၵူႈၵေႃႉ။ ပေႃးဢၼ်ၵဝ်ၶႃႈယွၼ်းတၢင်းၸွႆႈထႅမ်တီႈၼိူဝ်သူၼၼ်ႉ ပေႃးဝႃႈၶႃႈႁဝ်းမီးတၢင်း ဢၼ်တီႈၵဝ်ၶႃႈလႆႈယွၼ်းတၢင်းၸွႆႈထႅမ်ၵႂႃႇၼၼ်ႉ ဢမ်ႇၸႂ်ႈတီႈတူဝ်ၵဝ်ၶႃႈလူး၊ တေပဵၼ်ၼႂ်းၵၢၼ်တႃႇၸိူဝ်ႉၸၢတ်ႈလႄႈ ၸွႆႈၸိူဝ်ႉၸၢတ်ႈၵႃႈၼၼ်ႉၵူၺ်း။ ဢၼ်ၵဝ်ၶႃႈမီးငိုၼ်းတႃႇတေၵိၼ်၊ ၵဝ်ၶႃႈမီးငိုၼ်းတႃႇတေလဵင်ႉလုၵ်ႈလဵင်ႉလၢင်း၊ ၵဝ်ၶႃႈမီးငိုၼ်းတႃႇတေလဵင်ႉလူပူႇသိူဝ်ႇ ၼႂ်းၼႃႈႁိူၼ်းၵဝ်ၵုမ်ႇလုမ်ႇ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၸွႆႈၸိူဝ်ႉၸၢတ်ႈ ပေႃးႁဝ်းၶႃႈပီႈၼွင်ႉဢမ်ႇႁူမ်ႈမိုဝ်းၵၼ် ပေႃးၼႆၸိုင် ႁႅင်းၵဝ်ၶႃႈဢမ်ႇပဵင်းပေႃးလႄႈ ၶႃႈႁဝ်းတေမႃးယွၼ်းတၢင်းၸွႆႈထႅမ်ပီႈၼွင်ႉႁဝ်းၶဝ် ၸွင်ႇတေၽွမ်ႉတေၸွႆႈပၼ်ၶႃႈႁဝ်း၊ ၸွင်ႇတေၽွမ်ႉတႃႇတေၸွႆႈပၼ်ၸိူဝ်ႉၸၢတ်ႈႁဝ်း။ ၼမ်ဢေႇဢမ်ႇဝႃႈၶႃႈ၊ ဢမ်ႇလူဝ်ႇဢၢႆ 10 ဝၢတ်ႇ 20 ဝၢတ်ႇ၊ 10 ဝၢတ်ႇ 20 ဝၢတ်ႇ တေလႆႈႁဵတ်းၸိူင်ႉႁိုဝ် သူင်ႇၼႆ မီးသွင်ၵေႃႉ ၶႂ်ႈၸွႆႈ 100 ၵေႃႈသူင်ႇလႆႈ၊ ၶႂ်ႈၸွႆႈ 20 ဝၢတ်ႇ ၵေႃႈသူင်ႇလႆႈ၊ 10 ဝၢတ်ႇ ၵေႃႈသူင်ႇလႆႈၶႃႈ။ ဢၼ်ၶႃႈႁဝ်းယွၼ်းတၢင်းၸွႆႈထႅမ်ၸိူင်ႉၼႆ ၸွင်ႇၽိတ်းၶႃႈၼႄႇၼႆ။ ၶႃႈႁဝ်းဝူၼ်ႉဝႃႈ ဢမ်ႇၽိတ်းၶႃႈၼႃႇ။ ပေႃးဝႃႈဝၼ်းၼိုင်ႈမႃး ႁဝ်းႁႃးပီႈၼွင်ႉ လႆႈမိူင်းၵတ်းယဵၼ်ယဝ်ႉၼႆ ပၢၼ်ႁဝ်းဢမ်ႇလႆႈယူႇၵတ်းယဵၼ်သေတႃႉၵေႃႈ ပၢၼ်လုၵ်ႈပၢၼ်လၢၼ်ႁဝ်းမႃးၼၼ်ႉ ယႃႇႁႂ်ႈလႆႈပဵၼ်ၶီႈၶႃႈမိူၼ်ၸိူင်ႉ ယႃႇႁႂ်ႈလႆႈပဵၼ်ၶီႈၶႃႈမိူၼ်ၸိူင်ႉႁဝ်းၶႃႈ။ ယႃႇႁႂ်ႈလႆႈယူႇပႃႈတႂ်ႈပိူၼ်ႈႁေ ထွမ်ႇၶေႃႈၸီႉသင်ႇပိူၼ်ႈမႃးသင်ႇသင်ႇႁဝ်း။ ႁႂ်ႈႁဝ်းပေႃးလႆႈပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈၵႂႃႇ မိူၼ်ၸိူင်ႉၼင်ႇႁဝ်းမႃးယူႇမိူင်းပိူၼ်ႈၼႆႉ ၶႃႈႁဝ်းဝႃႈတႄႉ ပဵၼ်ဢၼ်လီတႄႉတႄႉၶႃႈၼေႃႈ၊ ပဵၼ်ဢၼ်လီတႄႉတႄႉ ပဵၼ်လၢႆးၵတ်းယဵၼ်တႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၵေႃႈတေယွၼ်းၵိုတ်းလိုဝ်ႈဝႆႉတီႈၼႆႈ။ ဝၼ်းတၢင်းၼႃႈမႃး ၶႃႈႁဝ်းမီးလွင်ႈဢၼ်တႃႇတေမႃးယွၼ်းၸွႆႈထႅမ် ပီႈၼွင်ႉႁဝ်းၶဝ် လွင်ႈၵၢၼ်ၸိူဝ်ႉၸၢတ်ႈ ၼမ်လႄႈဢေႇ ဢမ်ႇပဵၼ်သင်ၶႃႈၼေႃႈ။ မိူဝ်ႈလဵဝ် ၶႃႈႁဝ်းမီးဝႆႉယူႇၵမ်ႈၽွင်ႈ ဢၼ်တီႈပီႈၼွင်ႉႁဝ်းၶဝ် လႆႈၸွႆႈၵမ်ႉထႅမ်မႃးဝႆႉၼၼ်ႉ တၢင်းမိူင်းတႆးႁဝ်းၵေႃႈ မီးဝႆႉယူႇဢိတ်းဢွတ်း၊ တီႈမိူင်းထႆးၼႆႉၵေႃႈ မီးဝႆႉယူႇဢိတ်းဢွတ်းလႄႈ မၼ်းပႆႇပဵင်းပေႃးလႆႈ။ ငိုၼ်းထႆးၼၼ်ႉ ဢၼ်ၶႃႈႁဝ်းလႆႈၵဵပ်းႁွမ်တွမ်ၸူးဝႆႉၼၼ်ႉ မီးဝႆႉ 2,200 ၶႃႈ။ 2,200 ၼႆႉ ပႆႇပဵင်းပေႃး ပႆႇပဵင်းပေႃး ယဝ်ႉၵေႃႈ ဝၼ်းလႂ်ၶႃႈႁဝ်းတၼ်းတၼ်းလႄႈ မီးၶၢဝ်းယၢမ်းၼမ်ၼၼ်ႉ ၶႃႈႁဝ်းတေမႃးယွၼ်းတၢင်းၸွႆႈထႅမ်တီႈပီႈၼွင်ႉၶဝ်။ မႃးယွၼ်းယဝ်ႉ ဢမ်ႇၵမ်ႉထႅမ် ဢမ်ႇၸွႆႈ ဢမ်ႇပဵၼ်သင်ၶႃႈ၊ ၶႃႈႁဝ်းဢမ်ႇဝႃႈသင်၊ ၶႃႈႁဝ်းဢမ်ႇလႆႈသႄႉလႆႈၼႄးသူၸဝ်ႈ။ ၵူၺ်းၵႃႈ ၶႃႈႁဝ်းပွင်ႇၸႂ်ဝႃႈ ၵူၼ်းႁဝ်းႁႃၵိၼ် ႁႃလဵင်ႉတွင်ႉယၢပ်ႇၼႃႇ ဢၼ်ၼၼ်ႉၶႃႈၼေႃႈ။ ၶႃႈႁဝ်းပွင်ႇၸႂ်လီ။ ၶႃႈႁဝ်းမီးၵႄႇ ၶႃႈႁဝ်းၸွႆႈၵႄႇ၊ ၶႃႈႁဝ်းမီးၼမ် ၶႃႈႁဝ်းၸွႆႈၼမ်။ ဢၼ်ၼႆႉၵူၺ်းၶႃႈ၊ ဢၼ်ၼႆႉၵူၺ်းၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈယူႇလီမၢၵ်ႈမီး ၶိုၼ်ႈယႂ်ႇၵၼ်ၵူႈၵေႃႉၶႃႈ။ ၼႂ်းဝၼ်းမိူဝ်ႈၼႆႉ မႂ်ႇသုင်ၶႃႈၼေႃႈ။